ၼင်ႈမွင်း ၵူဝ်ပီႈသူတဝ်ႈ ၶဝ်ႈႁတ်းမႃးဢုပ်ႇၵုမ်လၢတ်ႈဢိူဝ်ႈ။ ထိုင်တီႈယိင်းၼွင်ႉၼွၼ်း ဢႃႇ ၽိုၼ်ႉၶိင်း မွႆးမိင်ႇ မွႆးမိင်ႇ တိုၼ်ႇၶိုၼ်ႈ ႁွႆးၵျွင်းလဵၵ်ႉယိင်းဢွၼ်ႇ သူလႆႈၼွၼ်းၽၼ် ဢူဝ်း ႁေဝႃႈ ႁဝ်းႁၼ်ဝႃႈ ဢႃႇသူ ဢႃႇသူၵွၼ်ႇ။ ၼႆႉပီႈၼွင်ႉပီႈၼွၼ်း ၶိုၼ်းၸဵတ်းသႃႇ တိုၼ်ႇမႃး မိူဝ်ႈလႂ်ၵႂႃႇ ၸႂ်ၶေႃႈတၢင်းၽၢႆႇ သူတေပီႈ ၶႂ်ႈမႃးၶႂၢမ်းႁေႃမူၺ်။ သူပီႈၼွင်ႉ ၶႂ်ႈၸႂ်ဝၼ်းတူၺ်းလူး သႅင်ၼွင်ႉၼွၼ်း ၶမ်ႈၶိုၼ်းၼႆႉ ပီႈ ႁေဝႃႈ ၽၼ်းၶွပ်ႈသၢႆ ပီႈမႃး တူၺ်းတဝ်ႈၼွၼ်းယွင်ႈၽႃႈ ၽွင်ႈယိင်းၼွင်ႉၸွၼ်ၼွၼ်း ၽၼ်းၶွပ်ႈသၢႆ ပီႈမႃး တူၺ်းတဝ်ႈၼွၼ်းယွင်ႈၽႃႈ ၽွင်ႈယိင်းၼွင်ႉၸွၼ်ၼွၼ်း။ ပီႈၼွင်ႉပီႈၸဝ်ႈၽၼ်းပွင် ပီႈၼွင်ႉပီႈၽၼ်းယွင်ႈ တဵမ်ၸႂ်ပီႈၼႃႈ ယၢမ်းမိူဝ်ႈၽွင်း ၶဵင်ႇလုၵ်ႈၸၢႆးၸေးသွၼ်း။ ၽွင်းၼၼ်ႉ ၽွင်းၼၼ်ႉႁဝ်း ဝၼ်းမဵဝ်းၸိူင်ႉႁိုဝ်ၵွမ်ႈၵႂၢင်ႈ သူထိုင်တီႈပေႃး လႆႈဢဝ်တြႃးဢွၼ်ဝၼ်းလဝ်ႈ သွင်လုၵ်ႈဝၼ်းၸႂ် ထိုင်တီႈပေႃး လႆႈဢဝ်တြႃးဢွၼ်ဝၼ်းလဝ်ႈ သွင်လုၵ်ႈဝၼ်းၸႂ် သူဝႃႈ သူဝႃႈၼေႃႈ။ မၢင်ပွၵ်ႈ ၼွင်ႉႁၵ်ႉပီႈ ပေႃးၶႂ်ႈမိူဝ်းသွင်ၼႂ်းလွႆ ၵိၼ်ၵွႆမွၵ်ႇမၼ်း ႁၢင်ႈပီႈၶၼ်ၶၼ်ၶူမ်ၶူမ် ဢူမ်ဢိုၼ်လူင်းၶေႃး ဢူဝ်ႈၼေႃႈ ဢူဝ်ႈၼေႃႈ ပီႈမႃးသုၵ်ႉသွၼ် မႆႈၼႂ်းၸႂ်။ ဝၼ်းမိူဝ်ႈလႂ်လႃႇ ပီႈလႄႈၼွင်ႉ တေလႆႈပဵၼ်ၵူႈပဵၼ်ၵူႈယူႇႁူမ်ႈ ၵုမ်ႇၼႃႈပွင် ၽေႃႇသူႁဝ်း သူႁဝ်း။ ပီႈဢူၺ်းၼၢင်း ပီႈၸဝ်ႈတဵၵ်းႁပ်ႉ ထိုင်ထၢတ်ႈၵႄႈမႄႈၼမ်ႉႁႅင်း လႆႈထႅင်ႈတၢင်းယၢပ်ႇ ပႃးၼႄမူၼ်ႈမႃး။ ၸွၼ်ႈႁပ်ႉသူ ၸူဝ်ႈၵႅပ်ႈၸူဝ်ႈၵမ်း ၸူဝ်ႈၶမ်းၼွင်ႉယိင်းမွႆးမိူင်း တိုၵ်ႉလပ်းမွႆးဢမ်ႇတိုၼ်ႇ ၽၼ်းၶေႃးတၢင်းသူ ၼွမ်းမွၵ်ႇၸဵတ်းလူၼ်ႉ ပူၺ်ပီႈမႄႈ ပီႈမႄႈၼေႃႈ။ ၼႆႉ ၸၢႆးၶမ်းမီးမူၼ်ႈၼွႆႉ ၸၢႆးၶုၼ်မီးငဝ်း ၸၢႆးလဝ်ႈပီႈယူႇသၢင်ႇၶၢဝ်ၵႆဢိူဝ်ႈ ၸၢႆးလဝ်ႈပီႈယူႇသၢင်ႇၶၢဝ်ၵႆ။ ပေႃးဝႃႈ ၸႂ်ၶႂ်ႈဢွၼ်ၶႂ်ႈမျႃး သိုဝ်ႉၵႃႈလၢတ်ႈၸူး ၶိတ်းဢူႈမွၵ်ႇႁွမ်ႁၵ်ႉၼၼ်ႉၼၼ်ႉလူး။ ၼႆႉၼႆႉ ပီႈဝႆႉပူၼ်ႉၵႃႈတီႈပိမ်ႇၶႂႃ သႅတ်ႉၸႃႇဢမ်ႇၵႃး တီႈၼင်ႈဝႃႈၼႆၵေႃႈ ၶႅၼ်းတေႃႇတွင်ႇမတ်ႉမၢႆၵိုမ်း။ လၢတ်ႈၼႄၼွင်ႉႁၵ်ႉပီႈႁဝ်းၼႆႉ မၢင်ပွၵ်ႈမႃး ၼွင်ႉပေႃးၶႂ်ႈမိူဝ်းၸဝ်ႉတၢင်းၵႃႈႁိုဝ်သေ မေႃၸၢင်ႈငိုၼ်းၸၢင်ႈၶမ်ၶဵၼ် သူလႄႈႁဝ်းၸပ်းၸပ်းၵၼ် မၢင်ပွၵ်ႈမႃး ၼွင်ႉပေႃးၶႂ်ႈမိူဝ်းၸဝ်ႉတၢင်းၵႃႈႁိုဝ်သေ လေႃႇသူလႄႈႁဝ်းၸပ်းၸပ်းၵၼ် သူဝႃႈ သူဝႃႈ။ ပီႈဢူၺ်းၼွင်ႉၼႆႉ သင်ပဵၼ်ၵႂၢင်ႈမူႇၵေႃႈ ၶဝ်ပဵၼ်ၵႂၢင်ႈမူႇႁၢၼ်မႃးတီႈ ႁၢင်ႈမီးပၢၼ်ဢွၼ်ႇၵိုၵ်းႁွမ် ပီႈႁိုဝ်တေမီးသွၼ်း ၵူႈတီႈႁၵ်ႉၶႅပ်ႇၶၢင်ႈ ၶူပ်ႇမိူဝ်းၼႃႈယၢင်ႈဢွၵ်ႇၵႂႃႇ တူၺ်းလူးၶဝ်ၶႃႈ ပိူၼ်ႈဢွၵ်ႇဝႃႈ ၼႆၵေႃႈဢမ်ႇလႆႈမီးၵေႃႉလၵ်းမႃးၸႃႉ။ တူၺ်းလူးသႅင်ၼွင်ႉၼွၼ်း ၶမ်ႈၶိုၼ်းၼႆႉပီႈ ၽၼ်းၶွပ်ႈၸႂ်ပီႈမႃးႁွင်ႉတၢင်းၽၢႆႇႁူဝ်ၼွၼ်း ၽၼ်းၶွပ်ႈၸႂ်ပီႈမႃးႁွင်ႉတၢင်းၽၢႆႇႁူဝ်ၼွၼ်း။ ပီႈဢူၺ်းၼွင်ႉႁၵ်ႉပီႈၸဝ်ႈၽၼ်းပွင် ပီႈဢူၺ်းၼွင်ႉႁၵ်ႉပီႈၸဝ်ႈၽၼ်းပွင် မွင်ၵူႈပီႈသူၸဝ်ႈ ၶဝ်ႈႁွတ်ႈမႃးဢုပ်ႇၵုမ်လၢတ်ႈဢိတ်း ထိုင်တီႈယိင်းၼွင်ႉၼွၼ်း ဢႃႇ ၽိုၼ်ႉၶိင်း မွႆးမိင်ႇ မွႆးမိင်ႇ တိုၼ်ႇၶိုၼ်ႈ ႁွႆးၵျွင်းလဵၵ်ႉယိင်းဢွၼ်ႇ သူလႆႈၼွၼ်းၽၼ် ဢူဝ်း ႁေဝႃႈ ႁဝ်းႁၼ်ဝႃႈ သူၵေႃႉ သူၵေႃႉ။ ၼႆႉပီႈၼွင်ႉပီႈၼွၼ်း ၶိုၼ်ႈသဵၼ်ႈသၢႆ တိုၼ်ႇမႃး မိူဝ်ႈလႂ်ၵႂႃႇ ၸႂ်ၶေႃႈတၢင်းၽၢႆႇ သူတီႈပီႈ ၶႂ်ႈမႃးၶႂၢမ်းႁေႃမူၺ်း။ သူပဵၼ်ဢၼ်ၶႂ်ႈၸႂ်ဝၼ်းတူၺ်းလူး သႅင်ၼမ်ႉၼွၼ်း ၶမ်ႈၶိုၼ်းၼႆႉပီႈ ႁေဝႃႈ ၽၼ်းၶွပ်ႈၸႂ်ပီႈမႃး တူၺ်းတႃႇၼွၼ်းယွင်ႈၽႃႈ ၽွင်ႈယိင်းၼွင်ႉၸွၼ်ၼွၼ်း ၽၼ်းၶွပ်ႈၸႂ်ပီႈမႃး တူၺ်းတႃႇၼွၼ်းယွင်ႈၽႃႈ ၽွင်ႈယိင်းၼွင်ႉၸွၼ်ၼွၼ်း။ ပီႈဢူၺ်းၼွင်ႉပီႈၸဝ်ႈၽၼ်းပွင် ပီႈၼွင်ႉပီႈၽၼ်းယွင်ႈ တဵမ်ၸႂ်ပီႈၼႃႈ ယၢမ်းမိူဝ်ႈၽွင်း ၶဵင်ႇလုၵ်ႈၽၢႆႇသေသွၼ်း။ ၽွင်းၼၼ်ႉ ၽွင်းၼၼ်ႉႁဝ်း ဝၼ်းမဵဝ်းၸိုင်ႁိုဝ်ၵွမ်ႈၵႂၢင်ႈ သူထိုင်တီႈပေႃး လႆႈဢဝ်တြႃးဢွၼ်ဝၼ်းလဝ်ႈ သွင်လုၵ်ႈဝၼ်းၸႂ် ထိုင်တီႈပေႃး လႆႈဢဝ်တြႃးဢွၼ်ဝၼ်းလဝ်ႈ သွင်လုၵ်ႈဝၼ်းၸႂ် သူဝႃႈ သူဝႃႈ။ မၢင်ပွၵ်ႈၼွင်ႉႁၵ်ႉပီႈ ပေႃးၶႂ်ႈမိူဝ်းသွင်ၼႂ်းလွႆ ၵိၼ်ၵွႆမူၵ်းမၼ်း ႁၢင်ႈၽႄၶၼ်ၶၼ်ၶူမ်ၶူမ် ဢူမ်ဢိုၼ်လူင်းၶေႃး ဢူဝ်ႈၼူဝ်ႈ ဢူဝ်ႈၼူဝ်ႈ ပီႈမႃးသုၵ်ႉသွၼ် မႆႈၼႂ်းၸႂ်။ ဝၼ်းမိူဝ်ႈလႂ်လႃႇ ပီႈလႄႈၼွင်ႉ တေလႆႈပဵၼ်ၵူႈပဵၼ်ၵူႈယူႇႁူမ်ႈ ၵုမ်ႇၼႃႈပွင် ၽေႃႇသူႁဝ်း သူႁဝ်း။ ပီႈဢူၺ်းၼွင်ႉ ပီႈၸဝ်ႈတဵၵ်းႁပ်ႉ ထိုင်ထၢတ်ႈၵႄႈမႄႈၼမ်ႉႁႅင်း လႆႈထႅင်ႈတၢင်းယၢပ်ႇ ပႃးမႄႈမူၵ်းမႃး။ ၸွၼ်ႁၵ်ႉသူ ၸူဝ်ႈၵႅပ်ႈၸူဝ်ႈၵမ်း ၸူဝ်ႈၶမ်းၼွင်ႉယိင်းမႆႈမိင်ႇ။ တိုၵ်ႉလပ်းမွႆႈဢၼ်ၶိုၼ်ႈ ၽၼ်ၶူတ်းတင်းသူ ၼွမ်မွၵ်ႇၸဵတ်းလူၼ်ႉ ၽူႈပီႈမႄႈ ပီႈမႄႈၼေႃႈ။ ငိုၼ်းမူတ်းယႃႇၶၢၼ်ႉ ၵၢၼ်မူတ်းယႃႇလိုဝ်ႈ ငိုၼ်းႁႅင်ႈယႃႇၵိုတ်း ငိုၼ်းယိုတ်းယႃႇငဝ် ငိုၼ်းဢၼ်ပိူၼ်ႈၵူႈၵႂႃႇ ယႃႇထၢင်ႇတေဢွၵ်ႇႁၢင် ငိုၼ်းဢမ်ႇတူင်ႉ ငိုၼ်းတၢႆ ငိုၼ်းပႅတ်ႈလၢႆ ငိုၼ်းၵူႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်ႉၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်း ၽူႈလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်တိုဝ်းၵမ် ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ တၢင်းၵျၢင်ႉလီ ၵမ်လီ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ယွၼ်းဢဝ်ပၢႆးႁူႉ ပၢႆးယူႇလီ တၢင်းမၢၵ်ႈမီး တၢင်းႁတ်းႁၢၼ် တႃႇလုၵ်ႈလၢၼ် ပီႈၼွင်ႉတႆး တေလႆႈၸွႆႈၵၼ် သိုပ်ႇသၢၼ် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၵျၢင်ႉလီ ၵမ်လီ ၶိူဝ်းတႆးႁဝ်းၶႃႈ ၸွမ်းၵၼ်ဢေႃႈ။ ဢမ်ႇဝႃႈ တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်း ၸိူဝ်းၸႃႉ မီးတၢင်းသဵတ်ႈၸႃႇတြႃး မဵတ်ႉတႃႇတြႃး ၵဵဝ်ႇၸႃႉ သိုပ်ႇသျႄး တီႈယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၼေႃႈ PANKAO ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်တိုဝ်းၵမ်သေလႄႈ တၢင်းလႅင်းတိၵ်ႉတွၵ်ႉၵေႃႈ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၼေႃႈ။ ၸိူဝ်းၸမ်ပႆႇလႆႈသျႄး မီးတၢင်းမဵတ်ႉတႃႇတြႃး ၸႃႇၵႃႇ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ ထွမ်ႇတႄႇငဝ်ႈ တေႃႇထိုင်ပၢႆၶႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ႁႂ်ႈၵွင်ႉသႅင်ႇသဵင်မွင်းပၼ်ယဝ်ႉ။ တူၺ်းတၢင်းလႂ်ႁၼ်မၢဝ်ႇလႄႈတင်းသၢဝ် ပိူၼ်ႈၵႂႃႇပွႆႇမူၼ်ႈသိူဝ်းလူၺ်ႈၸွမ်းၵၼ်ယဝ်ႉ။ ၶွႆႈပိူၼ်ႈယူႇတၢႆ ဢမ်ႇၸၢင်ႈႁဵတ်းၸိူင်ႉႁိုဝ်၊ ပွႆးၼႆႉတေၸၢႆႇ ဢမ်ႇၸၢင်ႈၸွမ်းၽႂ်။ ၵေႃႈလဵဝ်ၵွႆ ၼွင်ႉဢိူၺ်း ၸႂ်လဵၵ်ႉၼႃႇယဝ်ႉ။ ၼွင်ႉဢိူၺ်း ဢဝ်ၵႅၼ်ႇသင်ပေႁဵတ်းလႆႈ၊ ၸႂ်ၸၢႆးၼႆႉ တႅၵ်ႇယၢႆႈမူတ်းယဝ်ႉ။ ၼွင်ႉဢိူၺ်း ပႆၸွမ်းၵွပ်ႈမႂ်ႇသေ ယုမ်ႇတူၺ်းၵၼ်၊ ႁၼ်တူၺ်းၺႃးမၢၵ်ႇႁူဝ်ၸႂ်ၸဵပ်းဢဝ် ယၢမ်းလဵဝ်။ ပွႆးသိူဝ်းၵျေႃႇၼႆႉ ဢမ်ႇၸႂ်ႈပွႆးၸၢႆးယဝ်ႉ၊ ၵွပ်ႈပေတေယုမ်ႇယူႇတီႈၼႂ်းၸႂ်။ ပီၶၢမ်ႇသုမ်ႇယဝ်ႉ ၼွင်ႉဢိူၺ်း ပီမိူဝ်းယဝ်ႉ။ ၶွႆႈပိူၼ်ႈယူႇၸၢႆး ဢမ်ႇၸၢင်ႈႁဵတ်းၸိူင်ႉႁိုဝ်၊ ပွႆးၼႆႉတေၸၢႆး ဢမ်ႇၸၢင်ႈၸွမ်းၽႂ်။ ၵေႃႈလဵဝ်ၵွႆ ၼွင်ႉဢိူၺ်း ၸႂ်လဵၵ်ႉၼႃႇယဝ်ႉ။ ၼွင်ႉဢိူၺ်း ဢေႃႈ ၵႅၼ်ႇသင်ပေႁဵတ်းလႆႈ၊ ၸႂ်ၸၢႆးၼႆႉ တႅၵ်ႇယၢႆႈမူတ်းယဝ်ႉ။ ၼွင်ႉဢိူၺ်း ပႆၸွမ်းၵွပ်ႈမႂ်ႇသေ ယုမ်ႇတူၺ်းၵၼ်၊ ႁၼ်တူၺ်းၺႃးမၢၵ်ႇႁူဝ်ၸႂ်ၸဵပ်းဢဝ် ယၢမ်းလဵဝ်။ ပွႆးသိူဝ်းၵျေႃႇၼႆႉ ဢမ်ႇၸႂ်ႈပွႆးၸၢႆးယဝ်ႉ၊ ၵွပ်ႈပေတေယုမ်ႇယူႇတီႈၼႂ်းၸႂ်။ ပီၶၢမ်ႇသုမ်ႇယဝ်ႉ ၼွင်ႉဢိူၺ်း ပီမိူဝ်းယဝ်ႉ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၼေႃႈ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈသေလႄႈ ၶွပ်ႈၶုၼ်ၵုင်ႇၵုၼ်းမုၼ်ငဝ်း ၸိူဝ်းၸႃႉလႆႈပွင်ႇၸႅင်ႈလႅင်းပၼ် ထွမ်ႇတၢင်းၼႆႉဢေႃႈ ယိၼ်းတၢင်းၼႆႉဢေႃႈ ပၢႆပေႃးလႆႈတူင်ႉတၵ်ႉတွင်ႈထၢမ် မႂ်ႇသုင်ၵၼ်ၶဝ်ႈမႃး တင်းၼမ်ၶႃႈ ပီႈၼွင်ႉႁဝ်းၶႃႈ။ မႂ်ႇသုင်ၵူႈတီႈၵူႈတၢင်း ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်း ၽူႈလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် ဢမ်ႇဝႃႈတၢင်းၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၼေႃႈ PANKAO ၶႃႈ။ ယဝ်ႉၵေႃႈ တၢင်းလႅင်း တိၵ်ႉတွၵ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸမ်ပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး ၸႃႇၵႃႇ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်း မဵတ်ႉတႃႇႁဝ်းၶႃႈ တေလႆႈမႃး ၸွႆႈၵၼ်သိုပ်ႇသၢၼ် တိုဝ်းၵမ် ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်ပၢႆးႁူႉပၢႆးယူႇလီ တၢင်းမၢၵ်ႈမီး တၢင်းႁတ်းႁၢၼ် တႃႇတေလႆႈသိုပ်ႇသၢၼ် တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ ၶိူဝ်းတႆးႁဝ်းၶႃႈ ႁႂ်ႈလုၵ်ႈလၢၼ်ပီႈၼွင်ႉတႆး ယႃႇပေလႆႈတူၵ်းယၢပ်ႇတူၵ်းၽၢၼ် တူၵ်းယၢပ်ႇတူၵ်းၵိၼ်း လွင်ႈၽႃႇသႃႇ ၽိင်ႈထုင်း တၢင်းႁၢင်ႈလီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ တၢင်းၵျၢင်ႉလီၵမ်လီ ၶွင်ၶိူဝ်းတႆးႁဝ်း ၼင်ႇႁိုဝ်ၵူၼ်းတေလႆႈသိုပ်ႇၵူၼ်း မႆႉတေလႆႈသိုပ်ႇမႆႉ ၵူၼ်းတေလႆႈသိုပ်ႇၵူၼ်း ပၢၼ်တေလႆႈသိုပ်ႇပၢၼ် ႁႂ်ႈလုၵ်ႈတၢၼ်ပီႈၼွင်ႉတႆး မီးတဵမ်ထူၼ်ႈၸေႇၸုင်ႇ ဢမ်ႇဝႃႈပိင်ႇၺႃႇပၢႆးႁူႉပၢႆးမေႃ တၢင်းယူႇလီမၢၵ်ႈမီး တၢင်းႁၢင်ႈလီလႅပ်ႈလဝ်းသေတႃႉၼႆၵေႃႈ တီႈဢမ်ႇလီၶၢတ်ႇၵၢတ်ႇၵျႃႇလႃးလႃးၼၼ်ႉၵေႃႈ လွင်ႈၽိင်ႈထုင်းတၢင်းႁၢင်ႈလီလႄႈ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢွၵ်ႇၵႂၢမ်းၶႃႈ ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဝူၼ်ႉ မေႃႁဵတ်း မေႃလၢတ်ႈ မေႃဢုပ်ႇ မေႃလၢတ်ႈ မေႃဢေႃႈ မေႃၶႃႈ မေႃၼပ်ႉယမ်တေႃႇ ၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈသေလႄႈ ယူႇၼႂ်းၵႄႈၵၢင်ၵမ်ႇၽႃႇလေႃးၵႃႉ ဢမ်ႇလႆႈၼႃႈလဵၵ်ႉတႃလဵၵ်ႉ ဢမ်ႇလႆႈၸႂ်လဵၵ်ႉၶေႃးၶူမ်။ ပေႃးၸိူင်ႉၼင်ႇၼၼ် မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ် မိူၼ်ၼင်ႇၼမ်ႉၵႂၢမ်းတီႈလႆႈတဵင်ႈငဝ်ႈ လွင်ႈမူၼ်ႈတူၼ်ႈၸႂ်ပၼ်ဝၼ်းမိူဝ်ႈၼႆႉ ပဵၼ်ၼမ်ႉၵႂၢမ်းၽူႈၶႅၼ်ႇၽူႈလူင်ႉလႅၼ်ႇ ၼမ်ႉၵႂၢမ်းပိင်ႇၺႃႇၺၢၼ်ႇ လႆႈၶုၵ်းၶူၼ်ႉဝူၼ်ႉတႅမ်ႈၶိုင်ပွင်ဢွၵ်ႇမႃး လွင်ႈမူၼ်ႈတူၼ်ႈၸႂ်ပၼ် ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်း ၸၢႆးသၢႆမၢဝ်းႁဝ်း ၸိုဝ်ႈဝႃႈ ပႆၸွမ်းၵေႃႉမႂ်ႇသေ ယုမ်ႉတူၺ်းၵၼ် မၼ်းပဵၼ်လႆႈပၢၼ်ပဵၼ်ၵူၼ်း ပီႈၼွင်ႉႁဝ်းၶႃႈ။ မွင်ၵေႃႉႁၵ်ႉၵၼ်မႃး ၸဵမ်မိူဝ်ႈၵေႃႉလဵၵ်ႉၶႃႈ ပဵၼ်မၢဝ်ႇမႃးယဝ်ႉၵေႃႈ ပိူၼ်ႈၵေႃႈလႆႈမၼ်ႈၵႅၼ်ႇၶိၼ်းၵၼ်ဝႆႉ ဢွၵ်ႇဝႃႈတေမိူဝ်းယွၼ်းၼႃႇ ဢွၵ်ႇဝႃႈတေမိူဝ်းယွၼ်း ႁဵတ်းပွႆးပၢင်ၶႅၵ်ႇ ႁဵတ်းၵႂႃႇႁဵတ်းမႃး ဝႃႇသၼႃႇဢမ်ႇထိုၵ်ႈ ၵုသူဝ်ႇဢမ်ႇထိုင်ၶႃႈ။ ပႅၵ်ႉသမ်ႉဝႃႈ ယူႇၸွမ်းၵၼ်မႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်သေလႄႈ ၼၢင်းယိင်းပဵၼ်ဢၼ်လႅၵ်ႈလၢႆႈမၢၵ်ႇႁူဝ်ၸႂ်သေလႄႈ လႆႈၵႂႃႇၸွမ်းၵေႃႉမႂ်ႇ လႆႈၵႂႃႇတႅပ်းတတ်းၸႂ် တႄႇၼႃႈႁိူၼ်းၸွမ်းထႅင်ႈတၢင်းၵေႃႉ ပိူၼ်ႈလဝ်ႈသေႁဝ်းၼႄႇ လီသေႁဝ်းၼႄႇ မၢၵ်ႈမီးပီႈၸေးၼမ်လိူင်ႇသေႁဝ်းၼႄႇ ၵမ်းလိုၼ်းသုတ်း ႁဝ်းၵေႃႈပဵၼ်ၽူႈသုမ်းမၢၵ်ႇႁူဝ်ၸႂ် တေႃႇတၢင်းႁၵ်ႉဢၼ်ၼၼ်ႉၼႆလႄႈ ၼမ်ႉၵႂၢမ်းဢၼ်ၼႆႉ ထိုင်လႆႈဢွၵ်ႇမႃးဝႃႈ ပႆၸွမ်းၵေႃႉမႂ်ႇသေ ယုမ်ႉတူၺ်းၵၼ်။ မွင်ပွၵ်ႈပိူၼ်ႈၵေႃႈ ႁဵတ်းၶိတ်ႈႁဝ်းထႅင်ႈၵေႃႈမီး ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ဝႃႇသၼႃႇလႄႈ ၵုသူဝ်ႇၽွၼ်းလီ ပႃႇရမီႇ လူဝ်ႇသၢင်ႈၸွမ်းၵၼ်ဝႆႉၼေႃႈ။ တုၵ်ႉၶၵေႃႈ ႁႂ်ႈႁူမ်ႈၶီ မီးၵေႃႈ ႁႂ်ႈႁူမ်ႈၸၢမ်း ႁပ်ႉၶၢမ်ႇဢဝ် တၢင်းယူႇလီမၢၵ်ႈမီးၸွမ်းၵၼ်သေလႄႈ ဢမ်ႇၸႂ်ႈလႄႈဝႃႈ မိူဝ်ႈတုၵ်ႉၶၵေႃႈ ဢမ်ႇႁူမ်ႈၶီ မီးမႃးၵေႃႈ ႁုပ်ႈသိမ်းငိုၼ်းၶမ်းပၢႆႈပႅတ်ႈၵၼ် ဢမ်ႇပဵၼ်ပုၼ်ႈၽွၼ်းလီၼေႃႈ တေႃႇၸိူဝ်ႉတေႃႇၶိူဝ်းႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၶႅၼ်းတေႃႈႁႂ်ႈလုၵ်ႈလၢၼ်ပီႈၼွင်ႉတႆး မၵ်းမၼ်ႈမၼ်ႈၵိုမ်းယူႇၼႂ်းတၢင်းၵၢၼ်လီၵွင်းမူးၵုသူဝ်ႇ ဢလူဝ်ႇပၢၼ်ပဵၼ်ၵူၼ်းဝႃႇသၼႃႇ ႁဝ်းဢမ်ႇပႆႇႁိုဝ်ႈႁိုင်ပိူင်သႂ် ၵေႃႈလူဝ်ႇမေႃလမ်လုမ်းလႃး ပႃႇရမီႇႁဝ်းမၼ်းပႆႇၼမ် ႁဝ်းၵေႃႈလူဝ်ႇမေႃၵျၢင်ႉမေႃၵမ် တႃႇဝုၼ်ႇပုၼ်ႈၽွၼ်း တေႁဵတ်းၵႂႃႇယူႇၵႂႃႇၵိၼ်ၵႂႃႇသၢင်ႈၵႂႃႇ ၸၢတ်ႈၼႆႉႁႂ်ႈလႆႈႁဵတ်းဝႆႉထႃႈ တႄႇၸၢတ်ႈၼႆႉၵႂႃႇၼႃႈ ႁႂ်ႈပီႈၼွင်ႉတႆး ၶိုၼ်ႈယႂ်ႇမၢၵ်ႈမီးၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယႃႇပေႁႂ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းႁဝ်း လႆႈဝဝ်းလႆႈမွင် တူၵ်းထွင်ႇဝၢၼ်ႈမိူင်းလႂ်ၵေႃႈ ၸွႆႈၵၼ်သိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီၶိူဝ်းတႆး ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၸူမ်းသိူဝ်းၸွမ်းဢေႃႈ ၸိူဝ်ႉၸၢတ်ႈၼုမ်ႇႁၢႆးၸၢႆးယိင်းႁဝ်းၶႃႈ လႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မႃးၵူႈၵႆႇတႆႈ ဢဝ်ၽႆးၸပ်းတဵၼ်းတႆႈ မိူဝ်ႈၼႆႉပဵၼ်ပုၼ်ႈၽွၼ်းလီၼေႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ဝၼ်းမိူဝ်ႈၼႆႉၶႃႈ ပီႈၼွင်ႉႁဝ်းၶႃႈ ၸိူဝ်ႉၸၢတ်ႈမီးလွင်ႈၶေႉလွင်ႈၶဵင်ႇဝႃႈ မီးလွင်ႈၶိုၼ်ႈႁိူၼ်း ပူႇၵႄႇပူႇၵၢင်ႉၶိုၼ်ႈလုမ်းဝႃႈ မီးလွင်ႈမၢပ်ႇလွင်ႈမႂ်ႇတေႃႇၵၼ်ဝႃႈ ပဵၼ်ဝၼ်းၶွပ်ႈၶူပ်ႇဝၼ်းၵိူတ်ႇဝႃႈ ႁဵတ်းတၢင်းမၢၵ်ႈမီး ၸီးပွႆးယေး တေၸႃႉလူင်းၼႃႈၵၢၼ်မႂ်ႇဝႃႈ လႆႈၶၢႆႉတီႈယူႇတီႈၵိၼ်ဝႃႈ မိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ပေႃးႁဝ်းဝၢႆႇၼႃႈၶဝ်ႈႁႃၶဵင်ႇၽြႃးၼေႃႈ ဢဝ်ၽႆးၸပ်းတဵၼ်းတႆႈ လႆႈၼႃႈၶဵင်ႇၽြႃး ၵူႈၵႆႇတႆႈၼေႃႈ ၼႃႈၶဵင်ႇၽြႃး လႆႈၼႃႈၸဝ်ႈတီႈ လႆႈၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈလႆႈ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၶႃႈ ပၢႆပေႃးၸိူဝ်ႉၸၢတ်ႈ တွင်ႈထၢမ်ဝႃႈ ပေႃးၸိူဝ်ႉလႄႈ တေတႆႈပႅတ်ႈလႆႈဝၼ်းလႂ်ဢေႃႈ ၶႂ်ႈလွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈၶႃႈ ဢွၵ်ႇဝႃႇမႃးယဝ်ႉၼႆၵေႃႈ တေဢဵၼ်းဢၢၼ်းလွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈဢေႃႈ။ ၵႂႃႇလွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈ တႆႈပႅတ်ႈ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပႅတ်ႈ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 12 သေလႄႈ ပေႃးထိုင်ဝၼ်းတၼင်းလႃႇ ဝၼ်းၸၼ်တီႈ 13 ၼၼ်ႉ တေပဵၼ်လိူၼ် 12 မႂ်ႇ ၶိုၼ်ႈ 1 ၶမ်ႈၼႆလႄႈ ဝၼ်းၼၼ်ႉ ၸင်ႇၵွႆႈတႆႈဢဝ်ၶိုၼ်း ပီႈၼွင်ႉႁဝ်းၶႃႈ။ ဝၼ်းတႆႈပႅတ်ႈၼၼ်ႉၵေႃႈ ႁႂ်ႈပဵၼ်ၸုမ်ႇၽႂ်ၸုမ်ႇမၼ်း ၵေႃႈၸုမ်ႇၸုမ်ႇၶႃႈၼေႃႈ။ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၶႃႈ။ ဝၼ်းတႆႈပႅတ်ႈလိူၼ် 11 လပ်းၼၼ်ႉ ႁႂ်ႈဢဝ်လႅမ်ႈၸေႈလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈသထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်းၶွင်ႁဝ်းၼႃႇ ဢေႃႈ ၼႃႇ ဝႆႉၽၢႆႇၶႂႃမိုဝ်းၶွင်ႁဝ်းၶႃႈၼေႃႈ။ ဝၼ်းတီႈတႆႈပႅတ်ႈ ၸုမ်ႇၽႂ်ၸုမ်ႇမၼ်း။ ၵူၺ်းၼႃႇ ဝၼ်းတႆႈဢဝ် ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ပွင်လေႃးၵၼ်လႆႈၼေႃႈ။ ဝၼ်းတႆႈဢဝ်ၶိုၼ်းၼၼ်ႉၵေႃႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ပေႃးပဵၼ်လိူၼ်လပ်းဢၼ်ဝႃႈၼၼ်ႉၵေႃႈ ၸၢမ်ႇထုင်းတၢင်းႁၢင်ႈလီ ၶိူဝ်းတႆးႁဝ်းၶႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ ပိူၼ်ႈလႄႇၵၼ်ႁဵတ်းႁႅၵ်ႈၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ တီႈ တီႈပိူၼ်ႈလႄႉၵၼ်ၼၼ်ႉၵေႃႈ တႃႇတီႈတေသၢႆၶူၼ်ႁူဝ်ပႅတ်ႈ သုၵ်ႈၶူၼ်ႁူဝ်ပႅတ်ႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈ ပၢႆဢမ်ႇပေႃးၸိူဝ်ႉၸႃႉ ပဵၼ်ပီမႃႉၶၢမ်ႇ ၼၢမ်ႇၵၢမ်ႇၶဵဝ် ၸတႃႇဝုတ်ႈၵၢမ်ႇဢူၼ်ပိူဝ်ႉ။ လွင်ႈဝႃႈ ပီမႃႉၶၢမ်ႇ ဝၼ်းမႃႉၶၢမ်ႇ ၼၢမ်ႇၵၢမ်ႇဢူၼ်ပိူဝ်ႉၵေႃႈ ပွင်ႇဝႃႈ ၵုသူဝ်ႇလႄႈ ဢၵုသူဝ်ႇ ပၢၼ်ပဵၼ်ၵူၼ်းႁဝ်း မၼ်းမႃးၽႃႇမႃးတေႃးသႂ်ႇၵၼ်ၼႆလႄႈ ၽူႈလႂ်ၸဝ်ႈလႂ် ၵေႃႉလႂ်ၵူၼ်းလႂ်ၼၼ်ႉ ပေႃးၵုသူဝ်ႇၼမ်သေ ဢၵုသူဝ်ႇၵေႃႈ တေယူႇၵႂႃႇၵိၼ်ၵႂႃႇလႆႈ။ ၽူႈလႂ်ၸဝ်ႈလႂ် ၵေႃႉလႂ်ၵူၼ်းလႂ် ဢမ်ႇႁဵတ်းၵၢၼ်လီၵွင်းမူးၵုသူဝ်ႇသေပွၵ်ႈ ဢမ်ႇၵႂႃႇၵၢၼ်ၵႆၵျွင်း ဢမ်ႇပွင်ၵၢၼ်လီၵွင်းမူးၵုသူဝ်ႇ တႃႇၼပႃႇရမီႇ သီႇလပႃႇရမီႇ ၽႃႇဝၼႃႇပႃႇရမီႇ ဢမ်ႇလႆႈတီႇၽဵဝ်ႈ ႁဵတ်းႁၢင်ႈသၢင်ႈပွင်ဝႆႉသေပွၵ်ႈ ၵုသူဝ်ႇတေဢေႇသေ ဢၵုသူဝ်ႇ၊ ဢၵုသူဝ်ႇတေၼမ်တွၼ်းသေ ၵုသူဝ်ႇၼႆလႄႈ ၽူႈၼၼ်ႉၸဝ်ႈၼၼ်ႉ ၵေႃႉၼၼ်ႉၵူၼ်းၼၼ်ႉ ၵေႃႈၵႆႉလႆႈသုမ်းၶႃႈ။ မွင်ၵေႃႈလႆႈသုမ်းၸိုဝ်ႈသဵင် မွင်ၵေႃႈလႆႈသုမ်းပိတ်ႉၸေးငိုၼ်းၶမ်း မွင်ၵေႃႈလႆႈသုမ်းလိူတ်ႈသုမ်းၼိူဝ်ႉ မွင်ၵေႃႈ ၵေႃႈလႆႈ ယူႇၼိူဝ်ၵၢၼ်ႇၼိူဝ်ၵျွင်းပိူၼ်ႈ တၢင်းလမ်းထၢၵ်ႈဢႃႈ ပီႈၼွင်ႉႁဝ်းၶႃႈ။ မွင်ၵေႃႈ ၽူဝ်မေးႁၵ်ႉၵၼ်မႃး ဢူဝ်ႈ ယူႇၸွမ်းၵၼ်မႃး မီးလုၵ်ႈမဝ်ႇၵႃး မီးပႃးလၢၼ်ထႅင်ႈ ဢူဝ်ႈ ဢလိူင်ႇမႃးလႄႈ မႃးထၢမ်ပႅတ်ႈၵၼ်ဝႃႈ ၵဝ်ပၢႆႈပႅတ်ႈမႂ်း မႂ်းပၢႆႈပႅတ်ႈၵဝ်ဝႃႈ၊ ၵမ်းၵေႃႈ ၵႂႃႇႁႂ်ႈၽူဝ်မႂ်ႇထႅင်ႈဝႃႈ၊ ၵမ်းၵေႃႈ ၵႂႃႇဢဝ်မေးမႂ်ႇထႅင်ႈဝႃႈ။ ၼၼ်ႉၵွပ်ႈပိူဝ်ႈဝႃႈ ဢၵုသူဝ်ႇမီးဢႃႇၼႃႇၼိူဝ်ၵုသူဝ်ႇၼႆလႄႈ ပေႃးၸိူင်ႉၼင်ႇၼၼ် မွင်ၵေႃႉၵေႃႈ ၵဵဝ်ႇဢၼ်ၵဵဝ်ႇပိူဝ်ႉ လႆႈလူႉသုမ်း ပိတ်ႉၸေးငိုၼ်းၶမ်း ဢသၢၵ်ႈသၢႆၸႂ်ၸႃႉ ၸိူဝ်းၼႆႉ ႁေႃႈလူတ်ႉလႃးၵႃးၶီႇၵႂႃႇ တီႈၼၼ်ႈတီႈၼႆႈ သတိထူၼ်ႈ လူဝ်ႇလူဝ်ႇ ၸႂ်ႉပိင်ႇၺႃႇၺၢၼ်ႇထူၼ်ႈ ဢူဝ်ႈ တၢင်းမီးပိူၼ်ႈမႃးၽႃႇသႂ်ႇဝႃႈ ပိူၼ်ႈမႃးမၢပ်ႇမႃးမႂ်ဝႃႈ ႁဝ်းဢမ်ႇလႆႈႁဵတ်းၽိတ်းဝႃႈ ႁဝ်းၽိတ်းဝႃႈ ႁဝ်းဢမ်ႇလႆႈပိူင်ႈႁိူင်းၵိူင်း ၵေႃႈမႃးဝႃႈႁဝ်းပဵၼ်ၵူၼ်းမိူၵ်ႈၵူၼ်းလိူင်းဝႃႈ မႃးၼႄႁဝ်း ၸၵ်းၸၼ်ဢဝ်ႁဝ်း လႆႈၶိုၼ်ႈႁိူၼ်းပူႇၵႄႇပူႇၵၢင်ႉ လႆႈၶိုၼ်ႈလုမ်း မီးလွင်ႈမၢပ်ႇမႂ်ၵၼ်ဝႃႈ ၸႃႉၸိူဝ်းၼႆႉလူး ပီႈၼွင်ႉႁဝ်းၶႃႈ။ မွင်ၵေႃႉ ႁၵ်ႉၵၼ်မႃး ပေႃးလႆႈ 10 ပီ 20 ပီ ဢၼ်ၼၼ်ႉ တီႈတေတႄႇၼႃႈႁိူၼ်းတႃယေး ထိုင်ၽွင်းယၢမ်းပီၼၼ်ႉမႃး ၵဵဝ်ႇဢၼ်ၵဵဝ်ႇပိူဝ်ႉမႃး ဢၵုသူဝ်ႇၼမ်သေၵုသူဝ်ႇ လႆႈၽၢတ်ႇလႆႈယၢၼ်ၵၼ်ၼေႃႈ၊ ဢမ်ႇလႆႈထုၵ်ႇတႃႇတီႈတေပဵၼ်ႁိူၼ်းပဵၼ်ယေး တႃႇတီႈတေလႆႈပဵၼ်ပိတ်ႉၸေး။ ၵူၼ်းမီးပဵၼ်ႁိူၼ်းပဵၼ်ယေး ပဵၼ်ၶိင်းသထေး ၼၢႆးသထေး မီးပိတ်ႉၸေးၼမ်လိူင်ႇ လႆႈၽၢတ်ႇလႆႈယၢၼ်ၵၼ်ပႅတ်ႈ ဢမ်ႇတၼ်းလႆႈၵူပ်ႉၵူႈၵၼ်ၵေႃႈမီးၶႃႈ။ ၼၼ်ႉၵွပ်ႈပိူဝ်ႈဝႃႈ ၽွင်းယၢမ်းၼၢမ်ႇၵၢမ်ႇဢူၼ်ပိူဝ်ႉ ၵႂၢမ်းတႆးႁဝ်းပိူၼ်ႈႁွင်ႉဝႃႈ ပဵၼ်ပီမႃႉၶၢမ်ႇ ဝၼ်းမႃႉၶၢမ်ႇ ၼၢမ်ႇၵၢမ်ႇဢူၼ်ပိူဝ်ႉ။ ပေႃးၸိူင်ႉၼင်ႇၼၼ် ၼႂ်းပီသႃႇသၼႃႇ 2566 ဝႃႇ လႄႈ ပီၵေႃးၸႃႉ 1385 ၶု ပီပၢင်တၢႆၼႆႉ တီႈလႆႈမီးတၢင်းၽင်ႉသတိယူႇတႃႇသေႇၼၼ်ႉၵေႃႈ ၵေႃႉၵိူတ်ႇပီၵႆႇၼေႃႈ၊ ၵေႃႉၵိူတ်ႇပီပၢင်တၢႆ၊ ၵေႃႉၵိူတ်ႇပီၼူ၊ ၵေႃႉၵိူတ်ႇပီမႃႉ လုၵ်ႈဝၼ်းဢင်းၵႃး ယဝ်ႉၵေႃႈ ၼုမ်ႇႁၢႆႉၸၢႆးယိင်းၼၢင်းပၢတ်ႈ ဢႃႇယုဢသၢၵ်ႈ တိုၵ်ႉလႆႈ 24 25 ၸႃႉၸိူဝ်းၼႆႉ ၼႂ်းပီၼႆႉ ပဵၼ်ၽူႈတူၵ်းယူႇၼႂ်းလွၵ်းၶွင် ၼၢမ်ႇၵၢမ်ႇဢူၼ်ပိူဝ်ႉၼႆလႄႈ ၶုၵ်းၸႂ်လႆႈၶႆႈၸႂ်ထိုင် ထိုင်ၽွင်းယၢမ်းလိူၼ်လပ်း ယႃႇပေလႆႈၵၢတ်ႈလႆႈၵျႃႉ ႁႂ်ႈလႆႈၽိတ်းၵႂႃႇၽိတ်းပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႂၢႆႇတႆႈ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်းႁဝ်းၶႃႈသေလႄႈ ၼင်ႇႁိုဝ်ၼၢမ်ႇၵၢမ်ႇၵဵဝ်ႇ ၸတႃႇဝႃႇသၼႃႇ ၽူႈလႆႈတႅမ်ႈ ၼႃႇမၸိုဝ်ႈသဵင် ဝၼ်းလိူၼ်ပီၵိူတ်ႇ ဢႃႇယုဢသၢၵ်ႈ သႂ်ႇၼႂ်းလႅမ်ႈတဵၼ်းဢၢင်းၽိူၵ်ႇဢၢင်းၶၢဝ်သေလႄႈ လႆႈၵူဝ်းၵႂၢႆႇတႆႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈ ၼႂ်းၽွင်းယၢမ်းလိူၼ်လပ်း 11 တေၵႂႃႇလပ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 12 ၼႆႉ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းၼၼ်ႉ ႁႂ်ႈလႆႈတႆႈပႅတ်ႈသေလႄႈ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပႅတ်ႈ မွင်ၵေႃႉ တၢၼ်ႇလီလႆႈတႅၵ်ႇယၢႆႈ တၢၼ်ႇလီပၢႆႈပႅတ်ႈၵၼ် တၢၼ်ႇလီလႆႈပဵၼ်ႁၢင်ႈပဵၼ်မၢႆႈ တၢၼ်ႇလီလႆႈလူႉလႆႈသုမ်း မွင်ၵေႃႉ တၢၼ်ႇလီလႆႈသဵင်ႈၵၢမ်ႇသုတ်းမုၼ် ပိူၼ်ႈၵေႃႈမွၵ်ႇလႆႈၸဵပ်းၵူၺ်းၶႃႈ။ ပေႃးပိူၼ်ႈလႆႈၸဵပ်း ပိူၼ်ႈၵေႃႈတေယူႇလီမၢၵ်ႈမီးၵႂႃႇၼႃႈ။ တၢၼ်ႇၸဵပ်းၼမ်လႆႈၸဵပ်းဢေႇ တၢၼ်ႇၸဵပ်းဢေႇၵေႃႈဢမ်ႇလႆႈၸဵပ်း ပေႃးဢမ်ႇလႆႈၸဵပ်းၵေႃႈတေယူႇလီမၢၵ်ႈမီးၵႂႃႇၼႃႈ။ မိူၼ်ၼင်ႇပေႃႈလဵင်ႉတၢင်းလွႆသၵဵတ်ႇ မႄႈလဵင်ႉတၢင်းႁၢင်လူင် ပိူၼ်ႈပွင်ႇၸႂ်လီၶႃႈ။ 3 ပီပူၼ်ႉမႃး ထိုင်ၽွင်းယၢမ်းၼၢမ်ႇၵၢမ်ႇပိူၼ်ႈဢူၼ်ပိူဝ်ႉၶႃႈ။ ဢဝ် ၽူဝ်ႁဝ်းၼႆႉ ထၢမ်ပႅတ်ႈၵူႈၶမ်ႈၵူႈၼႂ် ပေႃႈၸေးလေး ငိုၼ်းၶမ်းမီးၵႃႈႁိုဝ် ဢဝ်ၵႂႃႇလူႉၵႂႃႇသုမ်းသဵင်ႈ။ ၶတ်းၸႂ်ဢဝ်လႃႈလုၵ်ႈ ယိူၼ်ႉလႆႈပဵၼ်တႅင်ၶမ်း ယိူၼ်ႉလႆႈပဵၼ်လမ်မႆႉ ပိူၼ်ႈၵဵဝ်ႇၸႃး ပုၵ်ႈၸေႃႇမႃးၵူႈလိူၼ်လိူၼ်သေလႄႈ မိူဝ်ႈလဵဝ်ၸွင်ႇႁၼ်ၶႃႈ ၽူဝ်ပိူၼ်ႈ ဢမ်ႇတၼ်းလႆႈတႅၵ်ႇယၢႆႈ ဢမ်ႇတၼ်းလႆႈပၢႆႈပႅတ်ႈ ဢဝ်တင်းသဵတ်ႈၸႃႇတြႃး မဵတ်ႉတႃႇတြႃး မႃးဢုပ်ႉပိူင်ႇယိူၼ်ႉၵၼ်ႈ ႁၢမ်ႈသီးၵၼ်ဝႆႉသေလႄႈ ၽၢႆႇၼၢင်းယိင်း ၽၢႆႇၽူႈပဵၼ်မေး မီးတၢင်းယိူၼ်ႉၵၼ်ႈ ပုၵ်ႈၸေႃႇတႆႈပၼ်ၵူႈလိူၼ်လိူၼ် လႆႈၽွင်းယၢမ်း ဢူဝ်ႈ ပီပၢႆ ပီႈၼွင်ႉႁဝ်းၶႃႈ ႁဵတ်းႁႂ်ႈမိူဝ်ႈလဵဝ်ၼႆႉၵေႃႈ ပိူၼ်ႈပုၵ်ႈၸေႃႇယူႇတႃႇသေႇ ၼႂ်းႁိူၼ်းပိူၼ်ႈ တီႈၶဵင်ႇၽြႃး တဵၼ်းဢၢင်းၽိူၵ်ႇဢၢင်းၶၢဝ် မီးဝႆႉၵူဝ်းၵႂၢႆႇဝိၼ်ႇဝၢႆႇ လႆႈတႆႈ ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်းတႃႇသေႇ ငဝ်ႈလိူၼ် ၵၢင်လိူၼ် ပၢႆလိူၼ် လိူၼ်မူၼ်းလိူၼ်လပ်း ဢမ်ႇၵၢတ်ႇဢမ်ႇၵျႃႇ တႃႇတီႈတေလႆႈၵူဝ်းၵႂၢႆႇတႆႈ ၸိူင်ႉၼင်ႇဝႃႈ ဝၼ်းၼၼ်ႉ ပေႃးဢမ်ႇလႆႈႁူပ်ႉထူပ်းၺႃး သြႃႇသမႃးတီႇလီႇ ဢမ်ႇလႆႈၼပ်ႉယမ်ပုၵ်ႈၸေႃႇၵူဝ်းၵႂၢႆး မိူဝ်ႈလဵဝ်ၵေႃႈ ပဵၼ်ႁၢင်ႉၵၼ်ယဝ်ႉၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပဵၼ်ပုၼ်ႈၽွၼ်းလီၼႆလႄႈ ႁဝ်းၶႃႈၶိုင်ပွင်ပၼ် လုၵ်ႈလၢၼ်ပီႈၼွင်ႉတႆးမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ယဝ်ႉၶႃႈ။ ႁဝ်းၶႃႈၵေႃႈ ၼပ်ႉယမ်ၵူဝ်းၵႂၢႆးမႃးတႃႇသေႇ တင်းတီႈတင်းတၢင်း တီႈၼင်ႈတီႈၼွၼ်း တီႈၵွၼ်းတီႈယူႇ တီႈယူႇတီႈၵိၼ် ၼႃႈလိၼ်တႃႇတေလႆႈပဵၼ်ပိတ်ႉၸေး ႁိူၼ်းယေးတႃႇတေလႆႈမီးယူႇသဝ်းၵႂႃႇၼႃႈ ႁဝ်းၶႃႈၶတ်းၸႂ်ႁႂ်ႈပီႈၼွင်ႉတႆး လႆႈမီးၵၼ်တဵမ်ထူၼ်ႈၸေးၸုင်ႇၶႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉ ပိူၼ်ႈယူႇယၢၼ်ၵႆ ပဵၼ်ၵူၼ်းမိူၵ်ႈၵူၼ်းလိူင်ႇ ယၢပ်ႇဢေႃႈ ပိူၼ်ႈတႄႉ ပိူၼ်ႈၵေႃႈဢမ်ႇပႆႇလႆႈပုၵ်ႈၸေႃႇၵူဝ်းၵႂၢႆး ၸိူဝ်းၸႃႉလႆႈထွမ်ႇယိၼ်းသေလႄႈ မီးတၢင်းသတ်ႉထႃႇ ၸေႇတၼႃႇ ပေႃႇမႃးၼႂ်းၸႂ် ၶမ်ႈၼႆႉၵေႃႈ ပိူၼ်ႈၶတ်းၸႂ်ပႃးၵၼ်ၵႂႃႇပုၵ်ႈၸေႃႇ ၶွင်တႄႉတႄႉမႃး ၵူဝ်းၵႂၢႆးတႆး မိူၼ်ၼင်ႇၼႂ်းဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵႂၢႆး တႄႇၼင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ လႆႈတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ ပုၵ်ႈၸေႃႇၼႆႉ မႄႈပႃႈဝၼ်းၼႃးၼေႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး ၵမ်တႅမ်ႇ ၽယွင်းဝႃႇၸႃႇ သထေး ႁိူၼ်းယေးငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈ လွတ်ႈလပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽိတ်ႈပၢင်းၵႂႃႇဝႆႉပၼ်ၸေးၸုင်ႇယဝ်ႉၶႃႈ။ ပေႃးယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงၵေႃႈ ၽၢႆႇဢွၵ်ႇမႄႈၼမ်ႉပိงၵေႃႈ ၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ တီႈယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉၼေႃႈ တၢင်းၼႂ်းပုၼ်ႉၸႂ်ၶႃႈၼေႃႈ။ ပီႈၼွင်ႉႁဝ်းၶႃႈ တၢင်းလမ်းပုၼ်းၶႃႈ ၵႂၢင်ႈယႂ်ႇတၢၼ်ႇလႂ် ဝၼ်းထီႉ ဝၼ်းထႃး ဝၼ်းႁူင်း ယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ပႃးၵၼ်မႃးပုၵ်ႈၸေႃႇတီႈဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ယူႇတီႈၵျွင်းဝတ်ႉၽြႃးတၢတ်ႈသီၸွမ်တွင်း ၼွၵ်ႈဝဵင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ဢေႃႈ။ တၢင်းလွႆတဝ်ႇ တၢင်းႁွတ်ႈ ယူႇတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမႄႈလိမ်းမႄႈတႅင်ဢေႃႈ ၵႂႃႇတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ။ ၺႃးတၢင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိူၼ်ႇမႄႈငတ်ႉ တေၵႂႃႇၺႃးတၢင်းၽႄတီႈၵျေႃႇလႄး တီႈမီးၽႆးလႅင်ၽႅပ်ႉမႅပ်ႉပူၼ်ႉ တီႈၼၼ်ႈၵႂႃႇထႅင်ႈဢိတ်းလဵဝ် တေယူႇၽၢႆႇၶႂႃမိုဝ်း တီႈမီးသဝ်လဵၵ်း ႁူင်းပွႆႇသဵင်ၶိုၼ်ႈသုင်သုင်ၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းပုတ်ႉတႁူး ဝၼ်းပုတ်ႉတီႈ 8 လိူၼ်ပီႈၼွင်ႉတႆးႁဝ်း လိူၼ် 11 လွင်ႈ 10 ၶမ်ႈၶႃႈ။ ပေႃးပဵၼ်လိူၼ် 11 ပဵၼ်လိူၼ်မႃႉၶမ်း ၵူၼ်းလူင်ဝၼ်း တၼင်းၼူၺ်ႇ တၼင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ လႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်တေၸႃႉ ႁဵတ်းႁႂ်ႈႁူပ်ႉထူပ်းၺႃး တၼင်းၼူၺ်ႇ တၼင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉ ၵူၺ်းၼႃႇဝႃႈ ပေႃးဝၼ်းပႅတ်ႇၵႂႃႇသိုဝ်ႈတၢင်းလိူၼ်မူၼ်း လိူၼ်မူၼ်းတင်း 12 ႁူၺ်ႇ လိူၼ်ၸဵင် လိူၼ်ၵမ် လိူၼ်သၢမ် လိူၼ်သီႇ တေႃႇပေႃးထိုင်လိူၼ် 12 မူၼ်း ဢႃႇၼႃႇလိူၼ်မူၼ်း ပေႉဝၼ်းပႅတ်ႇ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ ထုၼ်းတင်းမိူင်းတႆးလႄႈမိူင်းထႆး။ ၵူၺ်းၼႃႇဝႃႈ ၸိူဝ်ႉၶိူဝ်းတႆးႁဝ်းၶႃႈ ပေႃးပဵၼ်ဝၼ်းပုတ်ႉတႁူး ဝၼ်းပုတ်ႉဢၼ်ဝႃႈၼၼ်ႉ ပိူၼ်ႈလႄႇၵၼ်ႁဵတ်း လွင်ႈဢမင်ႇၵလႃႇတြႃး ၵေႃႈပွင်ႇဝႃႈ ပွႆးသဝ်းမွင် ပွႆးမႃႇသႃႇပၢင်သွမ်း ၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိုၼ်ၶူး ပုတ်ႉတႁူး ပိူၼ်ႈလႄႇၵၼ်ငိူင်ႉဝႄႈၼေႃႈ။ ၶိူဝ်းတႆးႁဝ်းၶႃႈ ၵွပ်ႈပိူဝ်ႈဝႃႈ ပုတ်ႉတႁူး ၽီဢမ်ႇၵိၼ်ၶႃႈ လဵင်ႉၸဝ်ႈတီႈၸဝ်ႈတၢင်း ၸႃႉၸိူဝ်းၼႆႉၼေႃႈ။ ပၢႆပေႃးမိူဝ်ႈၼႆႉ တၢင်းတီႈဢမ်ႇလီတူၵ်းသႂ်ႇတီႈႁိူၼ်းဢေႃႈ၊ ဢမ်ႇလီတေၸႃႉပုၵ်းႁိူၼ်းမႂ်ႇ၊ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး၊ ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇတၢင်းၼိူဝ်ၶႃႈ မၼ်းမူၺ်ႉလွင်ႈၼမ်ႉ။ ဢမ်ႇလီတေၸႃႉႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်း တၢင်းၼမ်ႉတၢင်းႁိူဝ်း ၶုတ်းၼမ်ႉမေႃႇၼမ်ႉႁွင်ႇၼမ်ႉၼွင် တွၵ်ႇၼမ်ႉဢဝေႇၸီႇၵေႃႈငိူင်ႉၼေႃႈ။ မိူဝ်ႈၼႆႉၶႃႈ ဢမ်ႇလီတေၸႃႉႁဵတ်းႁႅၵ်ႈဢေႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ ပၢႆပေႃး မိူဝ်ႈၼႆႉပဵၼ်ဝၼ်းၽီၵိၼ်မႃပႃး ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈငိူင်ႉဝႄႈဝၼ်းမိူဝ်ႈၼႆႉ။ ၵူၺ်းၼႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းႁႅၵ်ႈႁူပ်ႉထူပ်းမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၶႃႈ။ တေၸႃႉၵႃႉၶၢႆၶူဝ်းၵုၼ်ႇၽုၺ်ႇသႅင်ႇ ၶႅမ်ႉလီၼႃႇၶႃႈ ၶႂၢၵ်ႈတင်းမၢၵ်ႈမီးၸီးပွႆး ယေႇၸႃႉၸိူဝ်းၼႆႉၼေႃႈ။ ၵွပ်ႈပိူဝ်ႈတၢင်းႁိူဝ်ႈႁိူင်းပိူင်းသႂ် ၽႃႇတီႇသႅင် ၶိတ်ႉတူၵ်းၼင်ႇ ၶိတ်ႉတူၵ်းသႂ်ၼင်ႇပၢတ်ႈသီႇသီႇၼႃႈမိူင်း ပဵၼ်ပုၼ်ႈၽွၼ်းလီၶႃႈ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးဢၼ်သူႇၽေးၶဵၼ်ယႃႉတဝ်ႈၵဝ်းၶႃႈဢေႃႈ။ ၶိင်ႇၼႃႇလီႇၵေႃႈ မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ၼင်ႇပၢတ်ႈ 12 ၸိုဝ်ႈဝႃႈ မႁႃႇၸလေႃးယၢမ်း ယၢမ်းလိုပ်ႈလမ်းၵဵၼ်ၽေးၶဵၼ် ၽၢတ်ႇဝၢၼ်းယၢၼ်မိူင်း။ ယုၵ်ႉၶိတ်ႉတူၵ်းသႂ်ၼင်ႇပၢတ်ႈ 66 ပၼ်ႇၶိုၼ်ႈ ၸိုဝ်ႈဝႃႈ သႃႇထုယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶၢႆႉတီႈယူႇတီႈၵိၼ်လႄႈ ၶပ်ႉၶူဝ်းၵုၼ်ႇမႂ်ႇ။ ၵၢၼ်ၶၢႆႉတီႈယူႇတီႈၵိၼ် ၵႂႃႇယူႇတီႈမႂ်ႇ ႁႂ်ႈတႆးတဵၼ်းႁွမ် ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇၼေႃႈ။ ၼင်ႇႁိုဝ်ႁဝ်းတေယူႇလီမၢၵ်ႈမီး ႁဵတ်းတေႃႇၵေႃႇမၢၼ်ႇသၢင်ႈတၼ်း ယၢၼ်ၶိုၼ်ႈ တေမီးတၢင်းၸိုၼ်ႈသႃႇ တေမီးတၢင်းသႃႇယႃႇသိူဝ်းၸႂ်ၶမ်းၼႂ် ဢမ်ႇလႆႈတူၵ်းတၢင်းယၢပ်ႇၵိၼ်းၵၼ်ၶႃႈၼေႃႈ။ လွင်ႈၽုၵ်ႇသွမ်ႈၶႃႈလူး ဢလူဝ်း မိူဝ်ႈၼႆႉ ဢဝ်မွၵ်ႇဢဝ်လူင်လႆႈလီၼႃႇၶႃႈ။ တေၸႃႉႁႅၵ်ႈ တေၸႃႉသႂ်ႇၽုၼ်ႇသႂ်ႇပုၺ်ၼေႃႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း ပီႈၼွင်ႉမႄႈၸူဝ်ႈ သၼ်သၢႆး မႄႈလိမ်း မႄႈတႅင် ပီႈၼွင်ႉတၢင်းဝဵင်းပႃႇပဝ်ႇ ပီႈၼွင်ႉတၢင်းမိူင်းၽၢင် ပိူၼ်ႈပွင်ႇၸႂ်လီၶႃႈ။ ပိူၼ်ႈတေၽုၵ်ႇတေသွမ်ႈ တေပၢတ်ႇတေထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇ မိူဝ်ႈလႂ် လႆႈၽိတ်ႈပၢင်း ပူႇၸေႃႇတဵၼ်းႁွမ် ၸဝ်ႈၶုၼ်သိၵျႃး တႆးလၢတ်ႈ ၸဝ်ႈတီႈၸဝ်ႈတၢင်း ၼႂ်းတိုၵ်းၼႂ်းလွၵ်းတႃႇသေႇ ပဵၼ်ပုၼ်ႈၽွၼ်းလီၼေႃႈ 16 လႅမ်ႈၶႃႈ။ မိူဝ်ႈၼႆႉပဵၼ်ဝၼ်းမႁႃႇသတေႃးၵ ႁႂ်ႈၵွင်မွင်းႁူမ်ၸူမ်း ႁပ်ႉတွၼ်ႈ လွမ်မုၼ်တူၼ်ၸႂ် ၸူမ်းသိူဝ်း ၵူမ်ႈၵွမ်ႈၼွမ်းဝႆႈ ပုတ်ႉထၵေႃးတမၽြႃး မိူဝ်ႈၼႆႉလီၼႃႇၶႃႈ။ ပဵၼ်ဝၼ်းသိတ်ႉထိ လွင်ႈၸူၵ်ႈလွင်ႈလၢပ်ႈ ပဵၼ်ဝၼ်းဢႃႇၼႃႇယႂ်ႇ ၸိူဝ်ႉၸႃႉပဵၼ်ၽူႈဢၼ်ႁူဝ်ထူဝ်းတၢင်း ၼင်ႇႁိုဝ်ဢႃႇၼႃႇတေႁိူဝ်ႈႁိူင်း ၶႅၼ်းတေႃႈၽိတ်ႈပၢင်း ပူႇၸေႃႇတဵၼ်း ဢၢင်ႈၽိူၵ်ႇဢၢင်ႈၶၢဝ် မႃးထွင်ပိူင်ပၼ် လွင်ႈသိၼ် လွင်ႈသမႃႇထိ လွင်ႈပိင်ႇၺႃႇ တႃႇႁဝ်းတေဢုပ်ႉပိူင်ႇ လုၵ်ႈလၢင်း တပႄးတပၢၼ်း မိူဝ်ႈၼႆႉ သူးတွင်းတိူင်ႇၶႃႈ ပဵၼ်ဝၼ်းဢႃႇၼႃႇယႂ်ႇၼေႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ၽူႈဢမ်ႇလႆႈလူလွမ်လုမ်းလႃး ဢႃႇၼႃႇၵၢၼ်ဢုပ်ႉပိူင်ႇ ပေႃးႁဝ်းဢမ်ႇလူလွမ်လုမ်းလႃး မၼ်းတေဝဝ်းတေမွင် ၵႂႃႇႁဵတ်းၵႂႃႇႁဵတ်းမႃး ဢုပ်ႉပိူင်ႇၼႃႈႁိူၼ်း ၼႃႈႁိူၼ်းၵေႃႈ ဢမ်ႇမီးတၢင်းၽဵင်ႇပဵင်း ဢမ်ႇၽွမ်ႉႁူမ်ႈၵၼ် မေႃးမေးၵၼ် မၢပ်ႇမၢပ်ႇမႂ်မႂ် ၽိတ်းၵၼ် ၼၼ်ႉၼႃႇ တၢင်ႇပူႇၵႄႇပူႇၵၢင်ႉ လႆႈမၢပ်ႇလႆႈမႂ် လႆႈၶိုၼ်ႈလုမ်းၵၼ် ဢုပ်ႉပိူင်ႇၼႃႈၵၢၼ် ၼႃႈၵၢၼ်ၵေႃႈ ယုပ်ႈယွမ်းၵႂႃႇတိၵ်းတိၵ်း ၼၼ်ႉၵွပ်ႈပိူဝ်ႈဝႃႈ ဝၼ်းဢႃႇၼႃႇယႂ်ႇ ယွမ်းလႆႈလူလွမ်လုမ်းလႃး ဢမ်ႇလႆႈတိူင်ႇၵၢဝ်ႇ ႁႂ်ႈဢႃႇၼႃႇႁိူဝ်ႈႁိူင်းပိူင်းသႂ် ၽူႈလႂ်မီးတၢင်းသတ်ႉထႃႇ ၸေႇတၼႃႇၸိူမ်း မိူဝ်ႈၼႆႉ သူးတွင်းတိူင်ႇဢဝ်ၼေႃႈ ပီႈၼွင်ႉႁဝ်းၶႃႈ။ ဝၼ်းဢႃႇၼႃႇယႂ်ႇ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ မိူဝ်ႈၼႆႉပဵၼ်ပုၼ်ႈၽွၼ်းလီၶႃႈ ပီႈၼွင်ႉႁဝ်းၶႃႈ။ ၸူမ်းသိူဝ်းၸွမ်း ၸိူဝ်ႉၸၢတ်ႈလႆႈတေႃႇ ငိုၼ်းၶမ်းပိတ်ႉၸေး လူတ်ႉလႃးၵႃးၶီႇ ၶဝ်ႈႁိူၼ်းၶဝ်ႈယေးၵၼ် ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈ။ ပီႈၼွင်ႉၶျႆးပၵၢၼ် မိူင်းၽၢင်ဢေႃႈ ပူႇၸေႃႇၵူဝ်းၵွႆႇ တဵၼ်းဢၢင်ႈၽိူၵ်ႇဢၢင်ႈၶၢဝ် ၶွင်တႄႉတႄႉ လႆႈတီႈၼမ်ႉမေႃႇ 20 ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ဢေႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်းဢေႃႈ။ မႄႈဢၢႆႈတႃႈတွၼ်း ဝဵင်းဝၢႆ ယူႇၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇ ၶွင်ႇၼႃႈတပ်ႉၼၼ်ႉၶႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉဢေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ၵႂႃႇၼႂ်းသဵၼ်ႈတၢင်းလူင် ဝဵင်းမိူင်းငၢႆး ပေႃးလုၵ်ႉၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်း တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်ႇၵိုၼ်ႇ ၼႃႈသႅင်ႇသိုဝ်ႉတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၼေႃႈ။ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇၼွၵ်ႈဝဵင်းၵဵင်းလၢဝ်ၶႃႈ တီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼွၵ်ႈဝဵင်းၵဵင်းလၢဝ် တေမီးသႅင်ႇၸိုဝ်ႈဝႃႈ လၢၼ်ႉၼႃး ပေႇၵိူဝ်ႇရီႇ တီႈပိူၼ်ႈၶၢႆၵိရိယႃႇၵၢၼ်ႁဵတ်းၶဝ်ႈမုၼ်း ၶဝ်ႈၵႂႃႇတီႈၼၼ်ႈ ပူႇၸေႃႇတီႈၼၼ်ႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းဝၢၼ်ႈမႄႈၼႃႉ ယူႇၼႂ်းသဵၼ်ႈတၢင်းမႄႈတႅင် ၵဵင်းလၢဝ်ၼႆႉၵေႃႈ ၵႂႃႇပူႇၸေႃႇတီႈ သႅင်ႇၸရိယႃႇ သိင်ႇၵိူဝ်ႇ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၼၼ်ႉၶႃႈ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ်ၼေႃႈ။ ပေႃးလုၵ်ႉမႄႈတႅင်မႃး တေယူႇၽၢႆႇသၢႆႉမိုဝ်း ဢွၼ်တၢင်းတီႈတေၶဝ်ႈဝဵင်းၵဵင်းလၢဝ် ပေႃးလုၵ်ႉၵဵင်းလၢဝ်ၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်းၼႆႉၶႃႈ ပူႇၸေႃႇတီႈၼၼ်ႈ။ ပီႈၼွင်ႉတၢင်းမိူင်းပၢဝ်ႉၶႃႈ ၸေႈၸုင်ႇယဝ်ႉၼေႃႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇဢေႃႈ ၵႂႃႇပူႇၸေႃႇလႆႈတီႈသႅင်ႇၸိၼ်းၸႅင်ႈၸေး ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ။ လၢတ်ႈထႅင်ႈဝႃႈ ပူႇၸေႃႇတႆးပႅတ်ႈ တၼင်းၼူၺ်ႇ ဝၼ်းတိတ်ႉတီႈ 12 တေပဵၼ်လိူၼ် 11 လွင်ႈလိူၼ် 11 ပဵၼ်လိူၼ်ၵိၵ်ႈၼေႃႈ တေလႆႈလပ်းၵူပ်ႉလပ်း 14 ၶမ်ႈ တၼင်းၼူၺ်ႇ ဝၼ်းတိတ်ႉတီႈ 12 လႄႈ ဝၼ်းၼၼ်ႉတႆးပႅတ်ႈ တၼင်းလႃႇ ဝၼ်းၸၼ်တီႈ 13 ဝၼ်းၼၼ်ႉတႆးဢဝ်ၶိုၼ်း ပီႈၼွင်ႉႁဝ်းၶႃႈၼေႃႈ ၵႂႃႇတီႈသႅင်ႇၸိၼ်းၸႅင်ႈၸေး ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၶႃႈ။ မူင်းပွၵ်ႉ သၼ်ယွမ် သၢမ်ပူ တီႈႁိူၼ်းမႄႈထဝ်ႈသႅင် ၵႂႃႇပူႇၸေႃႇတီႈသၢမ်ပူ တီႈႁိူၼ်းမႄႈထဝ်ႈသႅင်ၶႃႈ။ ယဝ်ႉၵေႃႈ ၼႂ်းဝဵင်းဝဵင်းႁႅင်ၵေႃႈ ပီႈၼွင်ႉမႁႃထၢတ်ႈၵွင်းလူမ်း သႅၼ်ႁႆၸႃႉ ၸိူဝ်းၼႆႉ မႃးတီႈသႅင်ႇၼွင်ႉၼၢင်းပေႉ မႄႈပႃႈရၢင်ႇ သႅင်ႇပိူၼ်ႈၸပ်းၵၼ်တင်း သႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇယႂ်ႇ ၸပ်းၵၼ်တင်းသႅင်ႇ တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆးၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼမ်ႉၵမ်ၵဵဝ်ႇၸတႃႇ ၵူၼ်းဝၼ်း ပွၵ်ႈတဝ်ႈႁူးၵၢင်ဝၼ်း ၵိူတ်ႇဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇလႄႇၵၼ် ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းလႃႇ ဝၼ်းၸၼ် ဢမ်ႇလႄႇၵၼ် ၵႂႃႇသိုဝ်ႉႁူပ်ႉထူပ်းၺႃး ပွၵ်ႈတဝ်ႈႁူးၵၢင်ၶိုၼ်းၶႃႈ။ ၵူၺ်းၼႃႇ ပေႃးပဵၼ်ပွၵ်ႈတွင်ႈႁူးၵၢင်ၶိုၼ်း ၵႂၢမ်းတႆးႁဝ်းပိူၼ်ႈႁွင်ႉဝႃႈပဵၼ်ယႃႇႁူႉ တီႈၵိူတ်ႇဝၼ်းပွၵ်ႈတွင်ႈႁူး ဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ၶွင်ဝၼ်းပွၵ်ႈတွင်ႈႁူး ၼၼ်ႉပိူၼ်ႈႁွင်ႉဝႃႈ ပွၵ်ႈတွင်ႈႁူးၵၢင်ၶိုၼ်းယႃႇႁူႉ။ လႄႇၵၼ်ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၼၼ်ႉ လႄႇၵၼ်ၵႂႃႇသိုဝ်ႉႁူပ်ႉထူမ်ၺႃး ၼႂ်းဝၼ်းၸၼေႇဝၼ်းသဝ် လႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူမ်ၺႃး ၼႂ်းဝၼ်းပွၵ်ႈတွင်ႈႁူးၵၢင်ဝၼ်း။ ၼႆႉပဵၼ်တၢင်းၵျၢင်ႉလီၵမ်လီ ၶွင်ၶိူဝ်းတႆးႁဝ်းၶႃႈ မိူဝ်ႈၼွင်ႉပီႈၼွင်ႉတၢင်းမႄႈသူၺ်ၼေႃႈ။ ပိူၼ်ႈလႆႈၵႂႃႇပူႇၸေႃႇၵၼ်ၵူႈပၢတ်ႈပၢတ်ႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ၶႃႈၼေႃႈ။ လိူၼ် 12 ၼႆႉ ပိူၼ်ႈၵေႃႈတေၶိုၼ်ႈႁိူၼ်းမႂ်ႇယဝ်ႉ ၸူမ်းၸွမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼင်ႇတီႈလႆႈသပ်းလႅင်းၼႄပၼ်ဝႃႈ ၶိူဝ်းတႆးႁဝ်း တေၸႃႉတေၼႃးႁိူၼ်းတႃယေး ႁဵတ်းပွႆးပၢင်ၶႅၵ်ႇ ယူႇၵိၼ်ၵၼ်ပဵၼ်ၽူဝ်ပဵၼ်မေးၼႄႇ တေၸႃႉပုၵ်းႁိူၼ်းမႂ်ႇၼႄႇ တေၸႃႉၶိုၼ်ႈႁိူၼ်းမႂ်ႇ ၶိူဝ်းတႆးႁဝ်းပိူၼ်ႈလႄႇၵၼ်လိူၼ် 4 လိူၼ် 6 ယဝ်ႉၵေႃႈလိူၼ် 12 မိူၼ်ၼင်ႇလိူၼ် 12 ၼႆႉ တေႁဵတ်းၵၼ်တင်းၼမ် ၸူမ်းသိူဝ်းၸွမ်းပီႈၼွင်ႉႁဝ်းၶႃႈ တၢင်းမႄႈသူၺ် ပူႇၸေႃႇလႆႈတီႈ သၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႇၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄႈၵၸၢၼ်ပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ဢမ်ႇၼၼ် ပိူၼ်ႈႁွင်ႉဝႃႈ သႅင်သူတ်းသႂ် တီႈပိူၼ်ႈမီးပိတ်ႉၸေး ၶူဝ်းလူႇ တႃႇတီႈတေႁဵတ်းသၢင်ႈၵၢၼ်လီ ၵွင်းမူးၵုသူဝ်ႇ ၸၢတ်ႈၼႆႉၸၢတ်ႈၼႃႈ ယူႇႁိမ်းႁိူၼ်း ဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼမ်ႉၵႂၢမ်းပုၵ်ႈၼႆႉၵေႃႈ ပီႈၼွင်ႉႁဝ်းၶႃႈ တုၵ်းယွၼ်းၵၼ်မႃးတင်းၼမ် ၵွပ်ႈပိူဝ်ႈယူႇၼႂ်းၵႄႈၵၢင်ဢၢႆႁွမ် ပွႆးပၢင်ၶႅၵ်ႇ ၸမ်တေၶဝ်ႈမႃးၼႆလႄႈ ထွမ်ႇယိၼ်းၼမ်ႉၵႂၢမ်းၸွမ်းၵၼ်ဝႃႈ လိုမ်းယဝ်ႉႁၵ်ႉၵေႃႉမႂ်ႇ ၶွင်ပေႃႈထဝ်ႈသၢႆမၢဝ်း မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ မႂ်ႇသုင်ၶႃႈ ႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249။ ဢေႃႈ ၼၢင်းၼွင်ႉၵေႃႈ ႁၵ်ႉဢွၼ်ပီႈတၢမ်ၸႂ် ၵႅၼ်ႇသင်တေႁဵတ်းလႆႈၼေႃႈပီႈၼွင်ႉ။ ၸၢႆးႁၵ်ႉသူမႃးၼႆႉ ဢမ်ႇပၼ်သူမႆႈၸႂ် ၽၢႆႇတၢင်းႁၵ်ႉၸၢႆး ဢမ်ႇတွၼ်ႈယွမ်းၽႂ်။ တေႃႇထိုင်မိူဝ်ႈဝၼ်းယၢမ်းၼႆႉမႃးၵေႃႈယႃႇ ႁူဝ်ၸႂ်ပီႈႁဝ်း ႁၵ်ႉၼွင်ႉယူႇၵူႈယၢမ်း။ ဢေႃႈ မိူဝ်ႈလဵဝ် ၸႂ်သူ သမ်ႉလိုမ်းသေ မိူဝ်းႁၵ်ႉၵေႃႉမႂ်ႇ ၵွပ်ႈသင်ၼႃႇၼႆ မႂ်းၸင်ႇမၢဝ်ႇပီႈႁဝ်း။ ဢေႃႈ တၢင်းႁၵ်ႉၸၢႆး ဢမ်ႇတွၼ်ႈယွမ်းၽႂ်။ မိူဝ်ႈဝၼ်းၼၼ်ႉ ႁဝ်းလႆႈဢုပ်ႇလွင်ႈႁၵ်ႉပႅင်းၵၼ် ၵႂႃႇတီႈလႂ်ၵေႃႈ ၸွမ်းၵၼ်ယူႇသွင်ၵေႃႉ။ တၢင်းၸိူင်ႉၼၼ် ၶၢဝ်းမၼ်းဢမ်ႇႁိုင် သူလိုမ်းႁဝ်း။ ဢေႃႈ တၢင်းႁၵ်ႉၼွင်ႉ ဢမ်ႇၵိုမ်းယဝ်ႉ။ တေႃႇထိုင်မိူဝ်ႈဝၼ်းယၢမ်းၼႆႉမႃးၵေႃႈယႃႇ ႁူဝ်ၸႂ်ပီႈႁဝ်း ႁၵ်ႉၼွင်ႉယူႇၵူႈယၢမ်း။ ဢေႃႈ မိူဝ်ႈလဵဝ် ၸႂ်သူ သမ်ႉလိုမ်းသေ မိူဝ်းႁၵ်ႉၵေႃႉမႂ်ႇ ၵွပ်ႈသင်ၼႃႇၼႆ မႂ်းၸင်ႇမၢဝ်ႇပီႈႁဝ်း။ ၽၢႆႇတၢင်းႁၵ်ႉၸၢႆး ဢမ်ႇတွၼ်ႈယွမ်းၽႂ်။ တေႃႇထိုင်မိူဝ်ႈဝၼ်းယၢမ်းၼႆႉမႃးၵေႃႈယႃႇ ႁူဝ်ၸႂ်ပီႈႁဝ်း ႁၵ်ႉၼွင်ႉယူႇၵူႈယၢမ်း။ ဢေႃႈ မိူဝ်ႈလဵဝ် ၸႂ်သူ သမ်ႉလိုမ်းသေ မိူဝ်းႁၵ်ႉၵေႃႉမႂ်ႇ ၵွပ်ႈသင်ၼႃႇၼႆ မႂ်းၸင်ႇမၢဝ်ႇပီႈႁဝ်း။ ဢေႃႈ တၢင်းႁၵ်ႉ တႄႉၶႃႈ။ ၵုမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်း မုၼ်ငဝ်း တၢင်းသဵတ်ႈၸႃႇတြႃး မဵတ်ႉတႃႇတြႃး ပေႃႇမႃးၼႂ်းၸႂ် လုၵ်ႈလၢၼ်ပီႈၼွင်ႉတႆးသေလႄႈ ၸွႆႈၵၼ်သိုပ်ႇသၢၼ်တိုဝ်းၵမ် ပိုၼ်ၽႄႈပျႃးၼႄပၼ်ၵၼ် တီႈလႆႈသျႄးပၼ် တၢင်းၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄးတီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၼေႃႈ။ ၵုသူဝ်ႇဢၵျူဝ်းမျႃး မျႃးႁႂ်ႈၵျႃႉႁႂ်ႈလီ ယူႇလီမၢၵ်ႈမီး တူဝ်တွၼ်းပုၼ်ႈၽွၼ်း သႅင်ၾႆးတဵၼ်းၼၢင်းၽိူၵ်ႇဢၢင်ႇၶၢဝ် ထွင်ႇပိူင်းပၼ်ၼမ်ႉၵၢမ်ႇ ၵျူဝ်ႇၸတႃႇဝႃႇသၼႃႇ ၼႃႈႁိူၼ်းတႃယေး ၸီးပွႆးယေး ၼႃႈၵၢၼ်ၼႃႈငၢၼ်း လုၵ်ႈလၢင်းၵူႈၸဝ်ႈၵူႈပႃး ႁႂ်ႈလႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇပၢၼ်ၵူၼ်း ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉမႄႈသၢႆတႃၶီႈလဵၵ်းၶႃႈ ၽိတ်ႈပၢင်းမိူဝ်းဝႆႈပၼ်ၸေးၸုင်ႇယဝ်ႉၼေႃႈ။ တီႈႁိူၼ်းမႄႈပႃႈဢူႈရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီး သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႇသၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႈၽႃႈၵၢင် ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင် တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်ႇၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ပီႈၼွင်ႉဝဵင်းၵဵင်းသႅၼ် သၢမ်ၸဵင်ႇၶမ်းၶႃႈ ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈၼေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇၼေႃႈ။ မိူဝ်ႈပူၼ်ႉမႃး ယၢမ်ႈၵႂႃႇပုၵ်ႈၸေႃႇတီႈသႅင်ႇၶဝ်ႈသၢၼ်လၢၼ်ႉၼႃး မိူဝ်ႈလဵဝ်တီႈၼၼ်ႈ ဢမ်ႇလႆႈၽိတ်ႈပၢင်းမိူဝ်းဝႆႈပၼ်ယဝ်ႉ ၵွပ်ႈပိူဝ်ႈမၼ်းယၢပ်ႇၵိၼ်းတီႈဝႆႉလူတ်ႉလႃးၵႃးၶီႇၼေႃႈ။ ႁႂ်ႈပီႈၼွင်ႉႁဝ်းၶႃႈ သုတ်ႉၶၢႆႉၵၼ်ၵႂႃႇပုၵ်ႈၸေႃႇတီႈသႅင်ႇဝႃႈ လဵၼ်ႇႁႃႈၸၵ်းသၢၼ်ၼၼ်ႉၶႃႈ တီႈပိူၼ်ႈၶၢႆလူင်း ၶၢႆပဵတ်း ၶၢႆပေႇ ၶၢႆၵူၺ် ၼၼ်ႉၼႃႇ တီႈပိူၼ်ႈသၢၼ်ၵူႈသမ်ႇၵူႈလွင်ႈ တီႈပဵၼ်သၢၼ်သၢတ်ႇ သၢၼ်ပေႇ သၢၼ်ပဵတ်း သၢၼ်ၵူၺ် ၸႃႉၸိူဝ်းၼၼ်ႉ။ ပေႃးႁဝ်းလုၵ်ႉတၢင်းၵဵင်းႁၢႆး တၢင်းတူၵ်းဝဵင်းၵဵင်းႁၢႆးမႃးတိၵ်းတိၵ်း တေမႃးၺႃးသႅင်ႇၼမ်ႉမၼ်းၽီထီ ပူၼ်ႉသႅင်ႇၼမ်ႉမၼ်းၽီထီမႃး တေယူႇၽၢႆႇၶႂႃမိုဝ်း ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ သႅင်ႇယႂ်ႇတီႈလဵၼ်ႇႁႃႈ တေယူႇၽၢႆႇၶႂႃမိုဝ်းၼၼ်ႉၼေႃႈ။ ၸပ်းတၢင်းလူင်ၼႆႉ သဵၼ်ႈတၢင်းလဵဝ်ၵၼ် ဢမ်ႇပႆႇထိုင်သီႇယႅၵ်ႈလဵၼ်ႇႁႃႈ ပီႈၼွင်ႉႁဝ်းၶႃႈ တေယူႇၽၢႆႇၶႂႃမိုဝ်းၼၼ်ႉ တီႈပဵၼ်ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉၼၼ်ႉၼေႃႈ။ ပုၵ်ႈၸေႃႇတီႈၼၼ်ႈ တီႈလဵၼ်ႇႁႃႈ ၸၵ်းသၢၼ်ၶႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၼွၵ်ႈဝဵင်းၵဵင်းႁၢႆးၼႆၵေႃႈ ဢလိူၵ်ႈဢလႄႇ တေပႃးၵၼ်ၵႂႃႇလႄႇ တူၺ်းတၢင်းႁၢင်ႈလီ ၶွင်ၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ၼႆၵေႃႈ ၵႂႃႇပုၵ်ႈၸေႃႇတီႈၼၼ်ႈၶႃႈ။ တီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၼႂ်းဝၼ်းမိူဝ်ႈၽုၵ်ႈတႄႉ ပဵၼ်ဝၼ်းၵျႃႇသပတေး ဝၼ်းၽတ်းတီႈ 9 ၼႂ်းလိူၼ်ႁူဝ်တီႈ 11 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၶႃႈ။ လိူၼ်ပီႈၼွင်ႉတႆးႁဝ်းၶႃႈတႄႉ တေပဵၼ်လိူၼ် 11 လွင်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီဢေႃႈ။ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းၶႃႈဢေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ သၵ်ႉၵရဵတ်ႈပီတႆး 2117 ၼီႈ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၸိူဝ်ႉၸၢတ်ႈၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸေႇတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈလႆႈ ၼႂ်းၽွင်းယၢမ်းလိူၼ် 11 လွင်ႈ ဝၼ်းလီဝၼ်းမျၢတ်ႈဝၼ်းထုၼ်း မီးဝၼ်းမိူဝ်ႈၼႆႉ ပွၵ်ႉတႃႇႁူးတီႈ 8 ၵျႃႇသပတေး ဝၼ်းၽတ်းတီႈ 9 သွၵ်ႉၵျႃႇ ဝၼ်းသုၵ်းတီႈ 10 ၸၼေႇ ဝၼ်းသဝ်တီႈ 11 ၼၼ်ႉ တေပဵၼ်ဝၼ်းႁူဝ်ၶဝ်ႈပႃး ပီႈၼွင်ႉႁဝ်းၶႃႈ။ ၼႂ်းလုၵ်ႈဝၼ်းၸႃႉၸိူဝ်းၼႆႉ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ပဵၼ်ပုၼ်ႈၽွၼ်းလီၼႃႇၶႃႈ။ တႃႇသိုဝ်ႉလူတ်ႉလႃးၵႃးၶီႇ မိူဝ်ႈၽုၵ်ႈၸွင်ႇလႆႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ လႆႈလီဢေႃႈ။ မိူဝ်ႈၽုၵ်ႈလႆႈ ဝၼ်းတီႈ 9 ဝၼ်းတီႈ 10 ဝၼ်းတီႈ 11 လႆႈလီၼႃႇၶႃႈ။ ၵူၺ်းၼႃႇဝႃႈ တၼင်းၼူၺ်ႇ ဝၼ်းတိတ်ႉတီႈ 12 ဢမ်ႇလီသိုဝ်ႉၼေႃႈ ပီႈၼွင်ႉႁဝ်းၶႃႈ။ မၼ်းပဵၼ်ဝၼ်းလိူၼ်လပ်း ပဵၼ်ဝၼ်းပႅတ်ႈ ၵူႈသမ်ႇၵူႈလွင်ႈ တီႈမၼ်းလီ တီႈႁဝ်းလူဝ်ႇ ဢၵုသူဝ်ႇ ဢပႅတ်ႈ တီႈပဵၼ်တူဝ်သၢၼ်ၶတ်း တၢင်းလီတၢင်းမျၢတ်ႈ တႃႇႁဝ်းၶိုၼ်ႈယႂ်ႇမၢၵ်ႈမီး ယူႇလီၵိၼ်ဝၢၼ် တူဝ်တွၼ်းၵႂႃႇၼႃႈ ႁဝ်းၶႃႈဢဝ်ပႅတ်ႈသဵင်ႈသဵင်ႈ ႁႂ်ႈမၼ်းလပ်းၵႂႃႇ မွတ်ႇၵႂႃႇ သဵင်ႈၵႂႃႇ လပ်းၵႂႃႇၸွမ်းသၢႆၾႆး လႆၵႂႃႇၸွမ်းသၢႆၼမ်ႉ မၢၵ်ႇၶွၼ်ႇမၢၵ်ႇႁၢၼ် ပေႃႈမၢၵ်ႇၶွၼ်ႇမၢၵ်ႇႁၢၼ် မႄႈမၢၵ်ႇၶွၼ်ႇမၢၵ်ႇႁၢၼ် ယၢၵ်ႈတူၺ်းငဝ်း မၢၵ်ႇၶွၼ်ႇမၢၵ်ႇႁၢၼ် လိူၼ်သီႇမူၼ်း ဢၢပ်ႇလွႆၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈၵၼ် ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 12 ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်း ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ဢေႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃႇ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃႇ ၼႃႈၵဵတ်ႉၵႃးၼၼ်ႉၶႃႈ။ ပီႈၼွင်ႉတၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃဢေႃႈ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇၼၼ်ႉၶႃႈ။ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၼေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ် ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ။ ၽႂ်းဢိတ်းၼိုင်ႈၼေႃႈ ၵွပ်ႈပိူဝ်ႈယူႇယၢၼ်ၵႆ လႆႈၶိုၼ်ႈႁူၺ်ႈၶိုၼ်ႈလွႆၵႂႃႇၼႆလႄႈ ၽိူဝ်ႇၽိူဝ်ႇတေလႆႈၽိတ်ႈပၢင်းမိူဝ်းဝႆႉပၼ်ၶႃႈ။ ၵႂႃႇပုၵ်ႈၸေႃႇမႃးဝႆႉဢွၼ်တၢင်း တီႈသႅင်ႇႁိူၼ်းၶွင် သီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇၼေႃႈ ၵႂႃႇပုၵ်ႈၸေႃႇတီႈၼၼ်ႈၶႃႈ။ ပေႃးၼွၵ်ႈဝဵင်းၵေႃႈ ၵႂႃႇတီႈႁိူၼ်းမႄႈၶူးတွႆႉ ပေႃႈၶူးၸမ်ရိူၼ်းၶႃႈ။ ယူႇတီႈဝၢၼ်ႈမႆႉငႄႉ လွႆၶေႃၼၼ်ႉၶႃႈၼေႃႈ။ ပေႃးယူႇတၢင်းဝဵင်းၶုၼ်ယူမ်း ဝဵင်းၶုၼ်ယူမ်းၼႆႉ မီးႁႂ်ႈပုၵ်ႈၸေႃႇၵူဝ်းၵႂၢႆႇတီႈလဵဝ်ၼေႃႈ။ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉဢမ်ႇလီတႄႇၸႃႉ ႁဵတ်းဢၢင်ႈသၢင်ႈပွင်မိူဝ်ႈၽုၵ်ႈၶႃႈ။ မိူဝ်ႈၽုၵ်ႈပဵၼ်ဝၼ်းၵဝ်ႈၵွင်ၼေႃႈ။ ဢမ်ႇလီမီးပွႆးဢမင်ႇၵလႃႇ တြႃးမႃႇသႃႇပၢင်သွမ်း ၽင်ၽီၽဝ်ၽီ ဢမ်ႇလီႁဵတ်းလႃးလႃး မိူဝ်ႈၽုၵ်ႈၼေႃႈ။ မၼ်းတေႁဵတ်းႁႂ်ႈ ယႃႇတိၵႃႇ ပီႈလႄႈၼွင်ႉ ႁိူၼ်းလဵဝ် ဝဵင်းလဵဝ် ဝၢၼ်ႈလဵဝ်ၵၼ် မိူင်းလဵဝ်ၵၼ် လူႉႁၢႆတၢႆၸွမ်းၵၼ်ၵႂႃႇတင်းၼမ်ၼႆလႄႈ ပေႃးပဵၼ်ဝၼ်းၵဝ်ႈၵွင် ၶိူဝ်းတႆးႁဝ်း ပိူၼ်ႈလႄႇၵၼ်ႁႂ်ႈမီးပွႆးမႃႇသႃႇ ပၢင်သွမ်း ၽင်ၽီၽဝ်ၽီ ပိူၼ်ႈလႄႇၵၼ်ႁဵတ်းလႃးလႃး ပီႈၼွင်ႉႁဝ်းၶႃႈၼေႃႈ။ တၢင်းတီႈဢမ်ႇလီ ၶိတ်ႉတူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတႄႇၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸဵမ် ဢမ်ႇလီၵႂႃႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇတၢင်းတႂ်ႈၶႃႈ။ မၼ်းမူၺ်ႉလွင်ႈငိုၼ်းၶမ်း မိူဝ်ႈၽုၵ်ႈ ဢမ်ႇလီတႄႇၸႃႉသိုဝ်ႉသႅင်သိုဝ်ႉၶမ်းလႄႈ လႅၵ်ႈငိုၼ်းလႅၵ်ႈၶမ်းဝႆႉ ဢမ်ႇလီႁဵတ်းလွင်ႈၼႆႉငိူင်ႉဝႄႈၼေႃႈ။ မၼ်းတေသုမ်းဢလၢင်း ပီႈၼွင်ႉႁဝ်းၶႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ပၢႆႈဢမ်ႇပေႃး မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်ဝူဝ်း ဢမ်ႇလီတႄႇၸႃႉသိုဝ်ႉဝူဝ်းမႃးလဵင်ႉ ၽၢၵ်ႇပိူၼ်ႈလဵင်ႉ ၵေႃႈဢမ်ႇပဵၼ်ပုၼ်ႈၽွၼ်းလီ။ တႄႇၸႃႉၵႅတ်းၼဵပ်ႉတိၼ်ၼဵပ်ႉမိုဝ်း ဢမ်ႇပႆႇလီၶႃႈ ၼႂ်းဝၼ်းမိူဝ်ႈၽုၵ်ႈငိူင်ႉဝႄႈၼေႃႈ။ ၵူၺ်းၼႃႇ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈမိူဝ်ႈၽုၵ်ႈယဝ်ႉ 11 ၶမ်ႈ ပိၼ်ႇလွင်ႈတၢင်းႁၢႆႉ လွင်ႈၸႃႉပဵၼ်လွင်ႈလီ လွင်ႈၸႃႉပဵၼ်တၢင်းႁၢင်ႈလီ ဢလူဝ်း ပဵၼ်ဝၼ်းၵဝ်ႈၵွင် ပႃးထႅင်ႈ ၶႅမ်ႉလီၼႃႇၼေႃႈ။ ပဵၼ်ဝၼ်းၶွပ်ႈၶူပ်ႇဝၼ်းၵိူတ်ႇႁဝ်းဝႃႈ တေယႃႉထူမ်ဝဵၵ်ႈၸွၼ်ႉ ယႃႉၼႃႈလိၼ်ဝႃႈ ဢလူဝ်း မိူဝ်ႈၽုၵ်ႈၼႆႉ ၶႅမ်ႉလီၼႃႇ တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် သူးတွင်းတိူင်ႇပႃး ပီႈၼွင်ႉႁဝ်းၶႃႈ ပဵၼ်ဝၼ်းၵဝ်ႈၵွင်လူး။ ၵွပ်ႈပိူဝ်ႈၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 13 ပႃး ၸိုဝ်ႈဝႃႈ ၽူႇမိပလေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇဝဵၵ်ႈၸွၼ်ႉ ယႃႉထူမ်ၼႃႈလိၼ် ၶႅမ်ႉၼႃႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းၼႃႈလိၼ်ပႃး ပေႃႈလဵင်ႉမႄႈလဵင်ႉၼေႃႈ ၸိူဝ်းၸႃႉလႆႈသိုဝ်ႉလႆႈၶၢႆၵၼ်ၶႃႈ။ လွင်ႈၽုၵ်ႇသွမ်ႈ ဢဝ်ၵိင်ႇဢဝ်ၵၢၼ် လႆႈလီထူၼ်ႈၼေႃႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး ၼႂ်းတိုၵ်းၼႂ်းလွၵ်း 16 လႅမ်ႈပႃး ပၢႆပေႃးပဵၼ်ဝၼ်းမႁႃႇသရေႃးၵ တႄႇၸႃႉႁဵတ်းဢၢင်ႈသၢင်ႈပွင်ယဝ်ႉ ပေႉမၢၵ်ႈမီးလႆႈလီၼႃႇ တႄႇၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ် မၢၵ်ႇႁူဝ် ၶႅပ်းတိၼ်ၵေႃႈလႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လႆႈလီၶႃႈ။ ၶိင်ႇၼႃႇလီႇ ၵွင်မွင်းယၢမ်း တႃႇတီႈတေဝဵၵ်ႈၸွၼ်ႉ ထူမ်ယႃႉၼႃႈလိၼ် ၵၢင်ၼႂ် 9 မူင်း တေႃႇထိုင် 10 မူင်းၶႂၢႆး ပၢတ်ႈတီႈၼိုင်ႈ ပၢတ်ႈတီႈသွင် 12 မူင်း ၵၢင်ဝၼ်းတဵင်ႈ တေႃႇပေႃးထိုင် ဝၢႆးမူင်းၶႂၢႆး ၶႅမ်ႉလီၼႃႇၼေႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်း ဢၼ်ၼႆႉ ပိူၼ်ႈၵႂႃႇပုၵ်ႈၸေႃႇၵၼ် တီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈဢေႃႈ။ တၢင်းႁၢင်ႈၶျတ်း တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈ ယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူႉၼူတ်ႉ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်း ၽသမုတ်ႉၸေႇတီႇ ၽပတႅင်ၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵႃႇထႃႇဢၢပ်ႇၼမ်ႉမၢၵ်ႇၶႂၼ်မၢၵ်ႇႁၢၼ် တႃႇႁဝ်းတေၸုၵ်းမုၼ်းပဝ်ႇလူင်းၼႂ်းၼမ်ႉမၢၵ်ႇၶႂၼ်မၢၵ်ႇႁၢၼ် ဢၢပ်ႇလွႆးပႅတ်ႈ ၼႂ်းဝၼ်းလိူၼ် 11 လပ်း တၼင်းၼူၺ်ႇ ဝၼ်းတိတ်ႉတီႈ 12 ၶႃႈ။ ႁဝ်းဢဝ်ၽဝ်ၾႆးၸေႈၼမ်ႉသေလႄႈ သႂ်ႇၼႂ်းၼမ်ႉပုင်းၼမ်ႉၶွင် သႂ်ႇၼႂ်းၵွၵ်းငိုၼ်းၵွၵ်းၶမ်းၵေႃႈလႆႈၼေႃႈ။ ႁဝ်းၵေႃႈလွတ်ႈၼမေႃးတသ်ႉသ သၢမ်ပၢတ်ႈ ၼိုင်ႈပၢတ်ႈၵေႃႈပဝ်ႇလူင်းၵူႈပၢတ်ႈ ပၢတ်ႈတင်းသၢမ်ပၢတ်ႈ ယဝ်ႉၵေႃႈမႃးလွတ်ႈသရၼသၢမ်ပိူင် တီႈပဵၼ်ၼမ်ႉၵႂၢမ်း တီႈႁဝ်းယၢၼ်ႁပ်ႉၶၢမ်ႈတုင်းသုင်းသွင်ႇထၢပ်ႈထႅင်ႈ ပိၺ်ႇၸသီႇလႁႃႈပႃးၼၼ်ႉ ပုတ်ႉထင်ႇ သရၼင်ႇ ၵၸ်ႉၶျႃႇမိ၊ ထမ်ႇမင်ႇ သရၼင်ႇ ၵၸ်ႉၶျႃႇမိ၊ သင်ႇၶင်ႇ သရၼင်ႇ ၵၸ်ႉၶျႃႇမိ ပဝ်ႇလူင်း။ ယဝ်ႉၵေႃႈ တုတိယမ်ႇပိ ပုတ်ႉထင်ႇ၊ တုတိယမ်ႇပိ ထမ်ႇမင်ႇ၊ တုတိယမ်ႇပိ သင်ႇၶင်ႇ ပဝ်ႇလူင်းထႅင်ႈ။ တတိယမ်ႇပိ ပုတ်ႉထင်ႇ၊ တတိယမ်ႇပိ ထမ်ႇမင်ႇ၊ တတိယမ်ႇပိ သင်ႇၶင်ႇ ပဝ်ႇလူင်းထႅင်ႈ။ ယဝ်ႉၵေႃႈ မႃးလွတ်ႈၵႃႇထႃႇ သပ်ႉပတုၵ်ႉၶႃ သပ်ႉပၽယႃ သပ်ႉပဢၼ်ႇတရႃႇယႃ သပ်ႉပၶႃႇႁႃ သပ်ႉပဢုပတ်ႉထဝေႃး။ ဝိၼႃႇသၼ်ႇတု ပဝ်ႇလူင်းၼႂ်းၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ယဝ်ႉ တွင်ႈတႅဝ်ၸိၵ်းႁူဝ်ႁဝ်းလူင်း ဝိၼ်ႇဝၢႆႇၼႃႈၵႂႃႇတၢင်းတူၵ်း မီးၸၢၼ်းႁိူၼ်း ဢၢပ်ႇၵၢင်ၸၢၼ်းႁိူၼ်း ပဵၼ်ပုၼ်ႈၽွၼ်းလီၼႃႇၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉ ၵႂႃႇပူႇၸေႃႇၵၼ်တီႈၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းၼၢႆး ပီႈၼွင်ႉၼမ်ႉၸၢင် တေပူႇၸေႃႇတႆးပၼ်လုၵ်ႈႁဝ်းဢေႃႈ။ လုၵ်ႈႁဝ်းၵႂႃႇၺႃးဢၸုၼ်းပိူၼ်ႈမႃး ပေႃးၸေးလေး လႆႈပူႇၸေႃႇတႆးမႃးပၼ်သွင်ပၢတ်ႇယဝ်ႉၶႃႈ။ ၼမ်ႉဢုပ်ႇၵႂၢမ်းတၢင်းလၢတ်ႈ ပဵၼ်ၵူၼ်းမိူၼ်ၼင်ႇၵဝ်ႇဢေႃႈၶႃႈ။ မိူဝ်ႈလဵဝ်တေတႆးပႅတ်ႈတႃႇသေႇၶႃႈ။ တၢင်းမိူင်းတႆးပွတ်းၸၢၼ်း ပူႇၸေႃႇတႆးပႅတ်ႈ ဝၼ်းလဵဝ်ၵၼ် တၢင်းမိူင်းထႆးၼေႃႈ။ တၼင်းၼူၺ်ႇ ဝၼ်းတိတ်ႉ ထီႉ 12 ၼၼ်ႉၶႃႈ။ မိူင်းတႆးပွတ်းၸၢၼ်း ပူႇၸေႃႇတီႈလၢင်းၶိူဝ်းၼေႃႈ၊ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းဢေႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ၵႂႃႇၼႂ်းဝဵင်းပုင်ႇပႃႇၶႅမ်ၶႃႈ၊ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၼၼ်ႉၶႃႈ။ ၵဵင်းတွင်း ၵႃလိၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ မိူင်းၵိုင်လၢႆးၶႃႈ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူး တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်တေႃႇ ဝဵင်းမိူင်းၵိုင် ၵိဝ်ႇ 2 ပွၵ်ႉ 5 ဝၢၼ်ႈပၢင်ၵၢတ်ႇ လႃႈသဵဝ်ႈ တၢင်ႉယၢၼ်းဢေႃႈ။ ၵႂႃႇတီႈၼႂ်းဝဵင်းတၢင်ႉယၢၼ်းၶႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ဝဵင်းလႃႈသဵဝ်ႈ ၵပ်းသိုပ်ႇတီႈမေႃၵႂၢမ်းၼၢင်းမျႃး တီႈမေႃၵႂၢမ်းတႆးပၢၼ်ၵဝ်ႇ ပွၵ်ႉလွႆမၢၵ်ႇႁိၼ် ၼႃႈလိၼ်ပႅတ်ႇၼၼ်ႉၶႃႈၼေႃႈ။ တၢင်းမိူင်းတႆးလႄႈမိူင်းထႆး ယုမ်ႇယမ်တႄႉ ၼပ်ႉယမ်တႄႉ လႄႈလႂ်ပၢတ်ႈလႂ်ၵေႃႈ ယုၵ်ႉတူဝ်ယေႃးၶိင်း တၢင်းယိင်းလႄႈၸၢႆး ပႃးၵၼ်ၽိတ်ႈပၢင်းပူႇၸေႃႇ ၶွင်တႄႉတႄႉမႃး ၵူႈၵၢႆႇတႆႈ ဢမ်ႇမႅၼ်ႈၼမ်တွၼ်းႁဝ်းတၵ်းတေလႆႈ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈ မွင်ၵေႃႉလႆႈတၢင်းယူႇလီ မွင်ၵေႃႉလႆႈတၢင်းမၢၵ်ႈမီး မွင်ၵေႃႉလႆႈတၢင်းၵီႈယႂ်ႇ လွင်ႈၸီးပွႆးယေး မွင်ၵေႃႉ ပီႇၸေးငိုၼ်းၶမ်းၵေႃႈ ၼမ်လိူင်ႇတိူင်ႇၵၢဝ်ႇ လွင်ႈလႂ်သၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်းၵေႃႈ လႆႈတဵမ်ထူၼ်ႈၸေႇၸုင်ႇ လႆႈၵိၼ်ဢိမ်ႇၼွၼ်းဢုၼ်ႇ လႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇ တိူင်ႇၵၢဝ်ႇ လွင်ႈလႂ်သၼ်ႇတႃႇၵၢင်ၸႂ် ပၢၼ်ပဵၼ်ၵူၼ်း ႁဝ်းၵေႃႈဢမ်ႇလႆႈတူၵ်းယၢပ်ႇတူၵ်းၵိၼ်း ဢမ်ႇလႆႈႁႃတႃႇဢိုပ်းတႃႇၵိၼ်တႃႇ တႃႇယူႇၵႂႃႇၵိၼ်ၵႂႃႇ တဵမ်ထူၼ်ႈၸေႇၸုင်ႇ လွင်ႈၼုင်ႈလွင်ႈဝႆ လွင်ႈၵႂႃႇလွင်ႈပႆ လွင်ႈၵိၼ်လွင်ႈယမ်ႉ တဵမ်ထူၼ်ႈၸေႇၸုင်ႇၵၼ်ၼႆလႄႈ ႁႂ်ႈၽိတ်ႈပၢင်းပူႇၸေႃႇၶွင်တႄႉတႄႉမႃး ၵူႈၵၢႆႇ ပူႇၸေႃႇၶွင်တႄႉတႄႉမႃးတႆႈၶႃႈ။ မိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ၸဵဝ်းလႆႈယူႇလီမၢၵ်ႈမီး ပီႇၸေးငိုၼ်းၶမ်း ၼမ်လိူင်ႇတိူင်ႇၵၢဝ်ႇ လွင်ႈလႂ်သၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်း ဢၼ်ဝႃႈၼၼ်ႉ ဢုၵ်ႉၸႃႇပိၵ်ႉၸေးငိုၼ်းၶမ်း တၢင်းယူႇလီမၢၵ်ႈမီး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဝၵ်ႉပၢၵ်ႇသၢႆႉႁႂ်ႈမႃး ဝၵ်ႉပၢၵ်ႇၶႂႃႁႂ်ႈတဝ်ႈ ၶဝ်ႈႁႂ်ႈၵိုၼ်း ငိုၼ်းႁႂ်ႈၼမ် ၶမ်းႁႂ်ႈမၢၵ်ႈ ဢႃႇယုဢသၢၵ်ႈယိုၼ်းယၢဝ်း ၵၼ်ႇၵႂႃႇဝၼ်းတႃႇမိူဝ်းၼႃႈ ၼွၼ်းလပ်းၵေႃႈႁႂ်ႈလႆႈၶမ်းမိုၼ်ႇ တိုၼ်ႇမႃးၵေႃႈႁႂ်ႈလႆႈၶမ်းသႅၼ် 80000 ၵေႃႈႁႂ်ႈလႆႈၶမ်းလၢၼ်ႉ ႁၢၼ်ႉၸူဝ်ႈႁၢၼ်ႉၸၢတ်ႈ ႁႂ်ႈလႆႈၵျေႃႇၵျေႃႇၵျႃႉၵျႃႉ ၵႃႉထုၵ်ႇၶၢႆလီ ပီတေႃႇပီ လိူၼ်တေႃႇလိူၼ် ဝၼ်းတေႃႇဝၼ်း ဢလူဝ်ႇၽႂ်မၼ်း တဵမ်ထူၼ်ႈၸေႇၸုင်ႇ ၶိုၼ်ႈယႂ်ႇမႂ်ႇသုင် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉ သျႃႇမႃႉ၊ မျႃႉ သျႃႇမျႃႉ၊ မျွၵ်ႉ သျႃႇမျွၵ်ႉ၊ ထွၵ်ႉ သျႃႇထွၵ်ႉ၊ ဢွင်ႇ သျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ယႃႇပေလိုမ်း ၼွင်ႉယႃႇလိုမ်း ယႃႇပေၸၢင်ႈၸၢႆးၵႂႃႇၼႃႈ။ ပဵၼ်ႁိုဝ်မီးၵေႃႈယႃႇ မွၵ်ႇႁႂ်ႈၸၢႆးႁဝ်းႁူႉသေ တေလိုမ်းၵေႃႈ ႁႂ်ႈၶမ်းၼွင်ႉလိုမ်းယဝ်ႉ။ မၢၵ်ႇႁူဝ်ၸႂ်မႆႈၼႃႇယဝ်ႉ ယႃႇပေႁဵတ်းၸိူင်ႉၼႆလူး။ သူလီၶိုၼ်းၶႆႈၸႂ် မိူဝ်ႈဢၼ်ႁဝ်းႁၵ်ႉၵၼ် သဵင်လၢတ်ႈၵႂၢမ်းႁၵ်ႉ တီႈယင်းငိၼ်းဝႆႉယူႇ။ ဢေႃႈၼွင်ႉဢိူၺ်း ၼွင်ႉဢွၼ်ႇဢိူၺ်း။